ขอโทษค่ะ ไม่มีสัญญาณตอบรับจากเลขหมายที่ท่านเรียก မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်တင်းသဵင်ႈၶႃႈ။ ထွမ်ႇငိၼ်းသဵင်ဢဝ်ၶႃႈ။ ထွမ်ႇတူၺ်းၵမ်းၼႃႈ။ ထွမ်ႇတူၺ်းၵွၼ်ႇၶႃႈ ထွမ်ႇတူၺ်းၵွၼ်ႇၶႃႈ။ မႃးၶႃႈ မႂ်ႇသုင်ၶႃႈ ၼႆႉၼႃႇ။ ၶႃႈ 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 မႂ်ႇသုင် မႂ်ႇသုင်။ မိူဝ်ႈၼႆႉ တေမီးၵႃႇထႃႇလီလီၶႃႈ၊ ၵႃႇထႃႇလီ။ ဢၼ်ၼႆႉ ၵႂၢမ်းမၢၼ်ႈၵေႃႈမီး ၵႂၢမ်းထႆးၵေႃႈမီးၶႃႈ။ မိူဝ်ႈၼႆႉ လုင်းသြႃႇတေႁဵတ်းပဵၼ်ၵႂၢမ်းတႆးၼႃႇ။ ၵႂၢမ်းမၢၼ်ႈၼႆႉ မိူဝ်ႈႁဝ်းၵႂႃႇႁပ်ႉၶူး မိူဝ်ႈႁဝ်းႁဵတ်းသလၢတ်ႇမႂ်ႇၼႆႉ ပိူၼ်ႈသွၼ်ႁဝ်းဝႃႈ ၼႃႇ ၵႂၢမ်းမၢၼ်ႈၼႃႇ ဢၼိၵ်ႉၸၽုၼ်ႉ တုၵ်ႉၶၽုၼ်ႉ ဢၼတ်ႉတၽုၼ်ႉ ၽုၼ်ႉသြႃႇၽုၼ်ႉ ပုတ်ႉထၽုၼ်ႉ ထမ်ႇမၽုၼ်ႉ သင်ႇၶၽုၼ်ႉ ၽုၼ်ႉသြႃႇၽုၼ်ႉ သႄႉၽုၼ်ႉ ၼွၵ်ႈၽုၼ်ႉ ၽုၼ်ႉသြႃႇၽုၼ်ႉ ၼႆဝႃႈ ၵႂၢမ်းမၢၼ်ႈၼႃႇ။ ၵႃႈၼႆႉ ၽိူဝ်ႇႁဝ်းမႃးယူႇမိူင်းထႆး ပီႈၼွင်ႉထႆးၵေႃႈ သမ်ႉဝႃႈၼႆၵေႃႈ ပီႈၼွင်ႉထႆးဝႃႈ ဢၼိၵ်ႉၸပိုတ်ႇ တုၵ်ႉၶပိုတ်ႇ ဢၼတ်ႉတပိုတ်ႇ ပိုတ်ႇၸူၵ်ႈ ပိုတ်ႇလၢပ်ႈ ပိုတ်ႇ ၽတူငိုၼ်း ၽတူထွင်ႇ ႁဵတ်းၼႆ။ ၵႃႈၼႆႉ သမ်ႉႁၼ်ထႅင်ႈဝႃႈ မိူဝ်ႈဝႃးၼႆႉ ၶဝ်တႅမ်ႈလူင်း လႆႈႁၼ်ဝႃႈ ပုတ်ႉထပိုတ်ႇ ထမ်ႇမပိုတ်ႇ သင်ႇၶပိုတ်ႇ ပိုတ်ႇၽၵ်းတူငိုၼ်း ၽၵ်းတူၶမ်း ႁႂ်ႈၸူၵ်ႈလၢပ်ႈမႃးထိုင်တူဝ် ႁႂ်ႈၸူၵ်ႈလၢပ်ႈမႃးထိုင်မိုဝ်း။ တင်ႈတႄႇမိူဝ်ႈၼႆႉ ၵႂႃႇဝၼ်းတႃႇမိူဝ်းၼႃႈၼႆၶႃႈ။ ၵမ်းၼႆႉ လုင်းသြႃႇၵေႃႈ ၶုၵ်းၸႂ်လႆႈ ၶႆႈၸႂ်ထိုင်ဝႃႈ ၽူႈထွမ်ႇငိၼ်းႁဝ်းၶဝ် ဢၼ်ၸိူဝ်းဢၼ်ပိူၼ်ႈၵႂႃႇဝၢၼ်ႈတႂ်ႈမိူင်းၼိူဝ် ၵႂၢမ်းမၢၼ်ႈၵေႃႈဢမ်ႇလႆႈလၢတ်ႈ ၵႂၢမ်းထႆးၵေႃႈဢမ်ႇလႆႈလၢတ်ႈ လၢတ်ႈၵႂၢမ်းတႆးၵူၺ်း ႁႂ်ႈမီးၵႃႇထႃႇတႆးႁဝ်း။ လုင်းသြႃႇၵေႃႈ ဢဝ်လၢတ်ႈပဵၼ်ၵႂၢမ်းတႆးၼႃႇ။ ၵႂၢမ်းတႆးၼႆႉ ဝႃႈၸိူင်ႉၼႆၶႃႈ။ ပေႃးႁဝ်းၶႃႈ ၽုၺ်ႇၽၵ်းတူႁိူၼ်း ၽုၺ်ႇၽၵ်းတူသႅင်ႇ ၽုၺ်ႇလၢၼ်ႉ ၽုၺ်ႇၶၢႆတၢင်းၶၢႆ ပေႃးႁဝ်းၶႃႈၽုၺ်ႇ ႁႂ်ႈမီးလၢပ်ႈၼႆ ႁႂ်ႈဝႃႈၸိူင်ႉၼႆၶႃႈၼႃႇ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ပုတ်ႉထမ်ႇ ၽုၺ်ႇပႃႇရမီႇ ၽုၺ်ႇၽၵ်းတူငိုၼ်း ၽုၺ်ႇၽၵ်းတူၶမ်း ၽုၺ်ႇႁႂ်ႈမီးသုၼ်ႇမီးလၢပ်ႈ ႁႂ်ႈမီးသုၼ်ႇမီးလၢပ်ႈၶဝ်ႈမႃး ထိုင်တူဝ် ထိုင်မိုဝ်းတင်းသွင်ၽၢႆႇ တင်ႈတႄႇမိူဝ်ႈၼႆႉ ၵႂႃႇဝၼ်းတႃႇမိူဝ်းၼႃႈ ၶႃႈႁဝ်း ၽုၺ်ႇလၢပ်ႈ ပုတ်ႉထၽုၺ်ႇ ထမ်ႇမၽုၺ်ႇ သင်ႇၶၽုၺ်ႇ ပုင်ႇပုတ်ႉထၽုၺ်ႇ ပုင်ႇထမ်ႇမၽုၺ်ႇ ပုင်ႇသင်ႇၶၽုၺ်ႇ ၽုၺ်ႇလၢပ်ႈ ၽုၺ်ႇပႃႇရမီႇ ၽုၺ်ႇပၼ်ၽၵ်းတူငိုၼ်း ၽုၺ်ႇပၼ်ၽၵ်းတူၶမ်း ၽုၺ်ႇႁႂ်ႈမီးသုၼ်ႇမီးလၢပ်ႈ ႁႂ်ႈသုၼ်ႇႁႂ်ႈလၢပ်ႈၶဝ်ႈမႃးထိုင်တူဝ် ႁႂ်ႈထိုင်မိုဝ်းၶႃႈတင်းသွင်ၽၢႆႇ တင်ႈတႄႇဝၼ်းၼႆႉ ၵႂႃႇဝၼ်းတႃႇမိူဝ်းၼႃႈ။ ဢိတိ သုၶတေႃး ဢရႁံ ပုတ်ႉထေႃး ၼမေႃး ပုတ်ႉထႃႇယ။ ပထဝီ ၶူင်းၶႃး ၽူမ်ႇမတေႇဝႃႇ ၼမႃႇမိႁင်။ ဢုမ်ႇ မၢၵ်ႈမီး မၢၵ်ႈမီး ၸိတ်ႉတိ မၢၵ်ႈမီး မၢၵ်ႈမီး ၸိတ်ႉတင်ႇ မႁၼုၺ်ႇယမ်ႇ ပိယမ်ႇ ဢေႇႁိ။ ၼႆႉပဵၼ်ၵႂၢမ်းပႃႇလိၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ တႅမ်ႈဝႆႉၶႃႈၼႃႈ၊ တႅမ်ႈဝႆႉ ပေႃးႁဝ်းၵႂႃႇၽုၺ်ႇသႅင်ႇမႂ်ႇ ႁႂ်ႈၶၢႆတၢင်းၶၢႆၶၢႆလီ၊ ၽုၺ်ႇသႅင်ႇမႂ်ႇ ၶၢႆတၢင်းၶၢႆ ၽုၺ်ႇၽၵ်းတူ ႁႂ်ႈမီးလၢပ်ႈ ပေႃးၼႆၵေႃႈ လွတ်ႈၵႃႇထႃႇၼႆႉ ၸဵတ်းၵမ်းၼႆၶႃႈၼႃႈ၊ လွတ်ႈၵႃႇထႃႇၼႆႉ ၸဵတ်းၵမ်း။ လႆႈၶႃႈ။ ၶႃႈတေထၢမ်ၵူၼ်းလုၵ်ႈဝၼ်းၸၼ် တေၸႂ်ႉၵပဝ်ႇသီဢၼ်လႂ်ၶႃႈ။ ဢူဝ်ႈ ၵမ်းၼႃႈ ပေႃးထၢမ်ၸိူင်ႉၼႆတႄႉ လႆႈတူၺ်းၵျၢမ်းႁႄႉ။ ၵူၼ်းဝၼ်းၸၼ်ၼႆႉၼႃႇ ၶဝ်ဝႃႈ ပေႃးၶႂ်ႈမီးလၢပ်ႈငိုၼ်းလီ မီးသုၼ်ႇမီးမၢၼ် ပေႃးၶႂ်ႈလၢပ်ႈလီ ၽၢႆႇငိုၼ်းၶမ်းၼႃႇ ၵပဝ်ႇၼႆႉ ၸႂ်ႉသီၵမ်ႇမၢၵ်ႇၶိူဝ် ၶဝ်ဝႃႈ ၸႂ်ႉသီၵမ်ႇမၢၵ်ႇၶိူဝ် မၢၵ်ႇၶိူဝ်ၵမ်ႇၼၼ်ႉၼႃႇ။ ပေႃးၸိူင်ႉၼၼ်ၼႆ လၢပ်ႈလီၼႃႇဝႃႈ ၵူၼ်းဝၼ်းၸၼ်ၼႆႉ လၢပ်ႈလီၽၢႆႇငိုၼ်းၶမ်းၼႆၶႃႈဝႃႈ။ ၵူၼ်းဝၼ်းၸၼ်ၼႆႉသမ်ႉ ပေႃးပဵၼ်သီၶဵဝ် မီးဢမ်ႇၼၢတ်ႈ မီးပႃႇရမီႇ၊ ပေႃးပဵၼ်သီၵၢမ်ႇမၢၵ်ႇၶိူဝ် မီးငိုၼ်းမီးၶမ်း၊ ပေႃးပဵၼ်သီၾႃႉ ၼႃႇ ပေႃးပဵၼ်သီတွင်ႉၾႃႉ ဢၼ်ၼႆႉသမ်ႉ မီးၵူၼ်းၸွႆႈလိူဝ်ၼႆၶႃႈဝႃႈ။ ၼႆႉ ၵူၼ်းဝၼ်းၸၼ်ၶႃႈၼေႃႈ။ မႃးထႅင်ႈၵေႃႉဢဝ် ဢႃးလူဝ်း မိူဝ်ႈၼႆႉတေပဵၼ်သြႃႇပေႇတၢင်ႇတူၺ်းၵပဝ်ႇၼႆ ပေႃးၼၼ် မိူဝ်ႈၵႆႈၼႆႉ သၢႆၼမ်ႉတဵင်းထၢမ် ၵမ်းၼႆႉ ႁႂ်ႈၼမ်ႉႁွမ်မႃးထၢမ်ထႅင်ႈဢႃႈ။ ၵူၼ်းဝၼ်းသဝ် ၸႂ်ႉၵပဝ်ႇသီသင်ၼႆၶႃႈ။ ထၢမ်မႃးလႄႈ ၽႂ်ၶႂ်ႈႁူႉၵေႃႈ ထၢမ်မႃးၸေးၸေး။ ဝၼ်းတိတ်ႉထိုင်ဝၼ်းသဝ် ဝၼ်းလႃးႁူ ထၢမ်မႃးၵူႈၵေႃႉၶႃႈ။ ၵၼ်ႇတေႃးၶႃႈ။ ၵူၼ်းဝၼ်းသဝ်ၼေႃႈ။ ၵူၼ်းဝၼ်းသဝ်ၼႆႉ ပေႃးၶႂ်ႈမီးငိုၼ်းၼမ်ၶမ်းၼမ်ၼႆဝႃႈ လူဝ်ႇလႆႈၸႂ်ႉ သီၾႃႉ ၼႃႇ သီၾႃႉ သီၼမ်ႉငိုၼ်း ဢၼ်ၼႆႉ မီးငိုၼ်းမီးၶမ်းၶႃႈ။ ၵူၼ်းဝၼ်းသဝ်ၼႆႉ ပေႃးၸႂ်ႉသီလမ် ပေႃးၸႂ်ႉသီလမ်ၼႆႉ သမ်ႉဝႃႈ မီးဢမ်ႇၼၢတ်ႈ မီးပႃႇရမီႇၶႃႈ။ ပေႃးၵူၼ်းဝၼ်းသဝ်ၼႆႉ ပေႃးၸႂ်ႉသီၶွင်ႇ ၶွင်ႇမွၵ်ႇၵွၼ်တႆးၼၼ်ႉ ပေႃးၸႂ်ႉသီၶွင်ႇ သမ်ႉဝႃႈ မီးၵူၼ်းၸွႆႈထႅမ်ၼႆဝႃႈ။ တႆးၼႆႉ ၸင်ႇဝႃႈ ၶဵၼ်းႁူဝ်ၵေႃႈ ပဵၼ်သီၶွင်ႇလၢႆလၢႆၼေႃႈ။ ၵူၼ်းႁၵ်ႉတႆးၼႆႉၵေႃႈ ၼမ်ၼႃႇ။ ပေႃးဝႃႈ သၢဝ်တႆးၼႆႉ ၵႂႃႇလႂ်ၵေႃႈ ပိူၼ်ႈႁၵ်ႉ၊ မၢဝ်ႇတႆးၵေႃႈ ၵႂႃႇလႂ် ပိူၼ်ႈႁၵ်ႉ။ ၶဵၼ်းႁူဝ်ၶဝ် ပဵၼ်သီၶွင်ႇ ၸွင်ႇဝႃႈ သီၶွင်ႇၼႆႉ မီးၵူၼ်းၸွႆႈထႅမ်ၼႆဝႃႈ။ တႆးၼႆႉ ပဵၼ်ဝၼ်းသဝ် တထၼ တႆးထူၼ်ႈၼဝ်ႈ တထၼ ပဵၼ်တႆးၼၼ်ႉၼႃႇ။ ဢၼ်ပိူၼ်ႈဢဝ်သိူဝ်မႃးသႂ်ႇၼၼ်ႉ ပဵၼ်ဝၼ်းထွၵ်ႈၶႃႈၼႃႇ။ သိူဝ်ၼႆႉ ပဵၼ်တၼင်းလႃႇ။ ပိူၼ်ႈၼပ်ႉဢဝ်တီႈၸၼေႇၼႆႉၵၼ်။ ၸၼေႇ တၼင်းၼူၺ် တၼင်းလႃႇ ဢတ်ႉတ ၽိင်ႇၼမ်ႇ သုၶမ်ႇ ၼႆဝႃႈ။ သိူဝ်ၼႆႉ ပဵၼ်ဝၼ်းထွၵ်ႈတႆးၼႃႇ၊ ပၼ်တၢင်းၵတ်းယဵၼ် ၶျၢမ်းသႃႇ။ ၵွပ်ႈပိူဝ်ႈၸိူင်ႉၼၼ် ပိူၼ်ႈဢဝ်သိူဝ်ၼႆႉ မႃးၵူဝ်းၵႆႇ။ တႆးၼႆႉ ပဵၼ်ၸၼေႇ တထၼ တႆးၼႆႉလူး။ ၵူၺ်းၵႃႈ ပိူၼ်ႈဢဝ်ဢၼ်ထွၵ်ႈမႃးႁဵတ်းပဵၼ်ၼမ်ႇသိူဝ်။ မိူၼ်ၼင်ႇမၢၼ်ႈၼႆႉ မၢၼ်ႈၼႆႉ ပဵၼ်ၵျႃႇသပတေးၼႃႇ၊ မၢၼ်ႈၼႆႉ ၵျႃႇသပတေးၼႆႉ ပဵၼ်ၼူၼႃႇ။ ပိူၼ်ႈသမ်ႉဢဝ်သၢင်ႇသီႈတင်း ဢႅင်ႇၵႃႇ ဢၢင်ႇၵႃႇတင်းၵျႃႇတေး ပဵၼ်ဝၼ်းထွၵ်ႈၵၼ်ၼႃႇ၊ ပိူၼ်ႈဢဝ်သၢင်ႇသီႈမႃးသႂ်ႇ ၼၼ်ႉၼႃႇ။ မၢၼ်ႈၼႆႉ ၶဝ်ပဵၼ်ဝၼ်းၵျႃႇတေး၊ ၼၢမ်ႇၶဝ်ၼႆႉ ပဵၼ်ၼူ။ ၼၢမ်ႇမၢၼ်ႈၼႆႉ ပဵၼ်ၼူၼႃႇ၊ ၼၢမ်ႇၵျႃႇတေးၼႆႉ ပဵၼ်ၼူ။ ၵမ်းၼႆႉ ၶဝ်ဢမ်ႇၸၢင်ႈဢဝ်ၼူၼႃႇ မႃးႁဵတ်းတီႈၵူဝ်းၵႆႇၶဝ်၊ ၶဝ်ၵေႃႈ ဢဝ်သၢင်ႇသီႈမႃးၵူဝ်းၵႆႇ ႁဵတ်းၼၢမ်ႇသၢင်ႇသီႈ။ သၢင်ႇသီႈၼၼ်ႉ ပဵၼ်ဝၼ်းထွၵ်ႈၵျႃႇတေးၼႃႇ၊ ၵျႃႇတေးတင်းဢၢင်ႇၵႃႇၶဝ် ပဵၼ်ဝၼ်းထွၵ်ႈၵၼ်။ မႂ်ႇသုင်ၶႃႈ ႁႂ်ႈၵတ်းယဵၼ် ပေႃႈသြႃႇမိူင်းလီ ၶႂ်ႈတူၺ်းၸႃႇတႃႇ ဢႃႇယု 39 ယဝ်ႉၵေႃႈ ဝၼ်းသဝ် ဝၼ်းသဝ်ၼေႃႈ ဢသၢၵ်ႈ 39 သိတ်ႉလႄႈလီ တူင်ႇသႅၼ်ႇၼိတ်ႉ ၵုတူဝ်ႇ 7 ၵုတူဝ်ႇ 7 1 2 3 4 5 6 7။ ၵူၼ်းဝၼ်းသဝ် ဢသၢၵ်ႈ 39 ပီၼႆႉ သတိသူပ်းၵႂၢမ်းၼႃႇ၊ သတိသူပ်းၵႂၢမ်း ၸၢင်ႈၽိတ်းၵၼ်မေႃးၵၼ် မီးပၢၵ်ႇမီးသဵင် မီးသူပ်းမီးၵႂၢမ်း တင်းပီဢႃႈ။ လၢႆးၵႄႈၼႆႉ လူဝ်ႇလႆႈသိုဝ်ႉၶဝ်ႈသၢၼ် ထူင်လူင် ၵႂႃႇလူႇၵျွင်း၊ သိုဝ်ႉၽႃႈဝႆသွင်ဝႆ ၵႂႃႇမိူဝ်းလူႇၵျွင်း ၼႆႉ ယဝ်ႉၵေႃႈ တႆႈတဵၼ်းၸူဝ်ႇ မၼ်းၵေႃႈတေလီၵႂႃႇ။ ပေႃးသၢင်းၵျၢၼ်ႇပူၼ်ႉၵေႃႈ ပူၼ်ႉဢဝ်ၼႃႇ၊ ပေႃးပူၼ်ႉသၢင်းၵျၢၼ်ႇၼႃႇၵေႃႈ ပူၼ်ႉဢဝ်။ လိူၼ်ႁႃႈသၢင်းၵျၢၼ်ႇ ပေႃးပူၼ်ႉသၢင်းၵျၢၼ်ႇၵေႃႈ ပူၼ်ႉဢဝ်ၶႃႈ။ ၵမ်းၼႆႉသမ်ႉ မိူဝ်ႈၵႆႈၼႆႉ မီးယူႇ ၵူၼ်းမႃးထၢမ်ၵပဝ်ႇ ထၢမ်ထႅင်ႈလႄႈ ပေႃးၶႂ်ႈထၢမ်ၵပဝ်ႇၵေႃႈ ၵပဝ်ႇ တေၸႂ်ႉသီဢၼ်လႂ် ႁႂ်ႈမီးငိုၼ်းၼမ်ၼႃႇ။ ပေႃးၶႂ်ႈထၢမ် ပေႃးဢမ်ႇၶႂ်ႈထၢမ်ၵေႃႈ ထၢမ်တူၺ်းၵျူဝ်ႇၸတႃႇ ၵျူဝ်ႇၸတႃႇပဵၼ်ႁိုဝ်ပီၼႆႉ ၼႆၵေႃႈလႆႈၼႃႇ။ ပေႃးဢမ်ႇၶႂ်ႈထၢမ်ၵေႃႈ ထၢမ်တူၺ်းမၢႆၽူင်းၼႃႇ။ မၢႆၽူင်းၶႃႈၼႆႉ ၸွင်ႇလီ မၢႆၽူင်းၶႃႈ ၸွင်ႇမီးငိုၼ်း ၸိူဝ်းၼႆႉၵေႃႈ ထၢမ်လႆႈၼႃႇ။ ၵူၼ်းဝၼ်းၵျႃႇတေး ၸႂ်ႉၵပဝ်ႇသီသင်ၶႃႈ။ ၵူၼ်းဝၼ်းၵျႃႇတေးၼေႃႈ ၵူၼ်းဝၼ်းၵျႃႇတေးၼႆႉ ၸႂ်ႉၵပဝ်ႇသီလႅင်ၶႃႈဝႃႈ မီးငိုၼ်းၼမ်။ ၵပဝ်ႇသီလႅင်ၼႆႉ မီးငိုၼ်းၼမ်။ ၵမ်းၼႆႉ ၵူၼ်းဝၼ်းၵျႃႇတေးၼႆႉ ပေႃးၸႂ်ႉသီၽႃႉ သီၼမ်ႉငိုၼ်းၼေႃႈ မီးပႃႇရမီႇ မီးဢမ်းၼၢတ်ႈဝႃႈ။ ၵူၼ်းဝၼ်းၵျႃႇတေးၼႆႉ ပေႃးၸႂ်ႉသီၶဵဝ် သမ်ႉမီးၵူၼ်းၸွႆႈထႅမ်ဝႃႈ။ သီၶဵဝ်ၼႆႉ မီးၵူၼ်းၸွႆႈထႅမ်။ မႂ်ႇသုင်ၶႃႈ မႂ်ႇသုင်ၶႃႈ။ 0876278447 ႁႃမႂ်ႇၶႃႈ။ 0997425205 ႁႃမႂ်ႇၶႃႈ။ 0876278447 ဢၼ်ၼႆႉ ႁႃမႂ်ႇၶႃႈၼႃႈ။ ၶႂ်ႈတူၺ်းဝၼ်းပုတ်ႉ ဢႃႇယု 50 ၼေႃႈ။ ၵူၼ်းဝၼ်းပုတ်ႉ ဢႃႇယု 50 သိတ်ႉငႃးလီ လေးသႄႇသိတ်ႉ ၶျွၵ်ႉလီ လေးသႄႇသိတ်ႉ လေးသႄႇၵူဝ်း ငႃးသႄႇ ၵိုတ်းတူဝ်သွင်။ ၵူၼ်းဝၼ်းပုတ်ႉ လူဝ်ႇလႆႈတႆႈတဵၼ်းၵျူဝ်ႇႁေၼႃႈ။ မႄးၵျူဝ်ႇမႄးၵိင်းႁေ ၵျူဝ်ႇဢမ်ႇလီပီၼႆႉ။ ယဝ်ႉၵေႃႈ ဢဝ်ၶႅပ်းတိၼ်ၵဝ်ႇ ၼိုင်ႈၵူႈ ၵူၼ်ၵဝ်ႇၼိုင်ႈၽိုၼ် သိူဝ်ႈၵဝ်ႇၼိုင်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉ ယၢမ်းၵၢင်ၶိုၼ်း 10 မူင်း ၼႂ်းဝၼ်းသဝ် တေလႆႈပူၼ်ႉတၢင်းမႆႈ တေလႆႈပူၼ်ႉၽေးၵူႈမဵဝ်းမဵဝ်းၼေႃႈ။ ဢေႃႈၶႃႈ ၶႂ်ႈထၢမ်ဝႃႈ ၼႂ်းလိူၼ်သီႇၼႆႉ ၵူၼ်းလုၵ်ႈဝၼ်းၵျႃႇတေး လီတႅင်ႇငၢၼ်း မီးဝၼ်းလႂ်ၶႃႈၼႆ။ ဢၼ်ၼႆႉ တွင်ႈတူၺ်းၵျၢမ်းၶႃႈ။ တူၺ်းၵျၢမ်းသေ ဢဝ်လႆႈတၢင်ႇငိုၼ်း ၵုင်ႇသႅင် 200 ၶႃႈၼႃႈ။ ဢၼ်ပဵၼ်ပွႆးပိူဝ်ႉပွႆးၼႆၼႆႉ တူၺ်းၸိူင်ႉၼႆ ဢမ်ႇလႆႈလႃးလႃးၶႃႈ။ ပွႆးပိူဝ်ႉပွႆးၼႆၼႆႉ ပိူၼ်ႈတူၺ်းၸိူင်ႉၼႆ တူၺ်းလၢႆလၢႆ ဢမ်ႇလႆႈၶႃႈ။ တေလႆႈတၢင်ႇၶူး 200 ယဝ်ႉၵေႃႈ ပိူၼ်ႈတူၺ်းၽီၵိၼ် တူၺ်းဝၼ်းသွၼ်ႉမိင်ႈ ၵူပ်ႉၵူႈတႅင်ႇငၢၼ်း မၼ်းလႆႈတူၺ်းလၢႆၵျၢမ်းၶႃႈၼႃႈ။ ထၢမ်မဵဝ်းၼႆႉ ဢမ်ႇလႆႈၶႃႈၼႃႈ။ မၼ်းၸႂ်ႈတီႈထၢမ်ၶႃႈၼႃႈ။ တီႈၼႆႈၼႆႉ ထၢမ်ဢၼ်ပဵၼ်သီႇရိမွင်းၶူၼ်းၼႃႈ လႆႈ တေၵျူဝ်ႇၵိင်းၸွင်ႇလီ တူၺ်းဝိူဝ်းထူဝ်းၸွင်ႇလီ ၵပဝ်ႇတေၸႂ်ႉသီသင်လီၼႆၼႃႈ။ ပေႃးငၢၼ်းပိူဝ်ႉငၢၼ်းၼႆ ဢၼ်ပိူၼ်ႈႁဵတ်းငၢၼ်းပိူဝ်ႉငၢၼ်းပႃႉၼႆႉ တူၺ်းလႆႈၶႃႈ။ ပေႃးတူၺ်းၼႆ ပေႃးတၢင်ႇၵုင်ႇသႅင် 200 ၸင်ႇၵွႆႈလႆႈ၊ ပေႃးဢမ်ႇတၢင်ႇၵေႃႈ ဢမ်ႇတူၺ်းလႆႈၶႃႈၼေႃႈ။ လႃႈလီႈႁဵတ်းတႄႉ ဢမ်ႇလႆႈၶႃႈ။ ၵူဝ်ၽိတ်းၶူး ၵူဝ်ၽိတ်းသြႃႇသမႃးၼေႃႈ။ ပိူၼ်ႈၵေႃႈမီးၵျၢမ်း မီးတမ်ႇလႃးၶွင်ပိူၼ်ႈၼေႃႈ။ မီးတႄႇမိူဝ်ႈမိုၼ်းသိုၼ်းၵွၼ်ႇ။ ဢမ်ႇၸႂ်ႈဝႃႈ ၶႂ်ႈလၢတ်ႈသင်ၵေႃႈလၢတ်ႈ ၶႂ်ႈႁဵတ်းသင်ၵေႃႈႁဵတ်း ႁဵတ်းလႆႈၵူႈမဵဝ်းၵေႃႈ ဢမ်ႇလႆႈၶႃႈ။ ႁဵတ်းလႆႈပဵၼ်မၢင်မဵဝ်းၵူၺ်း။ 09755386538 ဢၼ်ၼႆႉ ၶႅမ်ႉဢဝ်ၶႃႈ ၸႂ်ႈလႄႈ။ 0997425205 ႁႃမႂ်ႇၶႃႈ။ ၶႂ်ႈတူၺ်းၵူၼ်းဢၢင်ႇၵႃႇ ဢသၢၵ်ႈ 37 ၶႃႈ။ သိတ်ႉလေးလီ တူင်ႇသႅၼ်ၼိတ်ႉ ၵိုတ်းတူဝ်ႁႃႈၼေႃႈ။ ၵိုတ်းတူဝ်ႁႃႈ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဢၢင်ႇၵႃႇ ဢသၢၵ်ႈ 37 ပီၼႆႉ ၵျူဝ်ႇႁၢႆႉၼႃႇ ၵျူဝ်ႇႁၢႆႉ။ ပၢႆးယူႇလီ လႆႈသတိၼႃႇ ယႃႇပေၵိၼ်ၶွင်မွင်ၶွင်လွင်း ယႃႇပေၵႂႃႇလဵၼ်ႈၼမ်ႉ ၼမ်ႉယႂ်ႇၼမ်ႉလူင် ယႃႇပေၵႂႃႇလဵၼ်ႈလႃးလႃး။ ယဝ်ႉၵေႃႈ ႁဵတ်းၶဝ်ႈယႃႇၵူႉလူႇႁေၼႃႇ၊ ႁဵတ်းၶဝ်ႈယႃႇၵူႉလူႇတီႈၵျွင်းႁေ လူႇၵူၼ်းထဝ်ႈႁေ လဵင်ႉပီႈၼွင်ႉႁိမ်းႁိူၼ်းႁိမ်းယေးႁေၼႃႇ တေလႆႈလီ။ ယဝ်ႉၵေႃႈ ပွႆႇပႃယဵၼ် ဢသၢၵ်ႈၸေႇ၊ တဵၵ်းၶမ်းၽြႃး ဢသၢၵ်ႈၸေႇ ႁဵတ်းၸိူင်ႉၼႆၶႃႈၼႃႇ။ ၵူၼ်းလူဝၼ်းသုၵ်း ဢသၢၵ်ႈ 50 ပဵၼ်ႁိုဝ်ၶႃႈ။ ၵူၼ်းဝၼ်းသုၵ်း ဢသၢၵ်ႈ 50 ပီၼႆႉၵေႃႈ ၼႃႈႁိူၼ်းသုၵ်ႉသၵ်ႉၶႃႈဢေႃႈ။ ၼႃႈႁိူၼ်းသုၵ်ႉသၵ်ႉ ၵႆႉၽိတ်းၵၼ်မေႃးၵၼ် တင်းလုၵ်ႈတင်းမေး တင်းၽူဝ်တင်းမေးၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၸူဝ်ႈၵႂႃႇတူၵ်း တီႈၼႃႈႁိူၼ်းသုၵ်ႉသၵ်ႉ ၼႃႈၵၢၼ်လူႉ ၼႃႈႁိူၼ်းလူႉ တီႈယူႇတီႈသဝ်းလႆႈၶၢႆႉ ၾႆးၸၢင်ႈမႆႈႁိူၼ်း ပိူၼ်ႈႁေႃးၸိူင်ႉၼၼ်ၶႃႈၼေႃႈ။ ဢၼ်ၼႆႉၵေႃႈ သတိၶႃႈၼႃႇ။ ပေႃးႁႂ်ႈလီလႄႈ တႆႈတဵၼ်းဢသၢၵ်ႈၸေႇ လူႇၽြႃးပဵၼ်ၸဝ်ႈႁေဢေႃႈ။ တႆႈတဵၼ်းဢသၢၵ်ႈၸေႇ လူႇၽြႃးပဵၼ်ၸဝ်ႈ၊ ၽြႃးပဵၼ်ၸဝ်ႈ ဢၼ်သူယႂ်ႇလိူဝ်ၵူၼ်းႁဝ်းၼၼ်ႉ ၵႂႃႇတႆႈတဵၼ်းလူႇတၢၼ်းၽြႃးပဵၼ်ၸဝ်ႈ ႁႂ်ႈပူၼ်ႉတၢင်းမႆႈႁေၼႃႇ။ 090-317-9985 ဢၼ်ၼႆႉ ႁႃမႂ်ႇၶႃႈၼႃႇ။ 082-719-3295။ ၵေႃႈ ပေႃးႁႂ်ႈၶႅမ်ႉတႄႉတႄႉၵေႃႈ ပႆႇပေႃးၶႅမ်ႉၼႃႇ။ ပေႃးဝႃႈမီး 27၊ 27 ၼႆႉ ပိူၼ်ႈဝႃႈၽၢၼ်ငိုၼ်းၼႃႇ၊ 27 ၼႆႉ ၽၢၼ်ငိုၼ်းဝႃႈ။ ပေႃးႁႂ်ႈၶႅမ်ႉတႄႉတႄႉၵေႃႈ ပႆႇၶႅမ်ႉၵေႃႈၶႃႈ။ ပေႃးႁႂ်ႈလွတ်ႈ တင်းမူတ်းတင်းသဵင်ႈတႄႉ လီဢႃႈ။ ပေႃးပဵၼ်လႆႈၵေႃႈ ႁႃမႂ်ႇႁေၼႃႇ။ 06136 0613 ၵၼ်ႇတေႃးၶႃႈ။ 061 ၵွင်လႅဝ်လႃႈ။ 3260204 ဢၼ်ၼႆႉ ႁႃမႂ်ႇၶႃႈၼႃႇ။ ပေႃးၶႃႈတူၺ်း ဢႃႇယု 34 ယဝ်ႉၵေႃႈ ဢၼ်ၼႆႉ ဢမ်ႇပႃးဢသၢၵ်ႈ ဢမ်ႇၸႂ်ႈ ဢသၢၵ်ႈလၢႆလၢႆ ဢမ်ႇပႃးဝၼ်းၵိူတ်ႇၶႃႈၼေႃႈ။ ၵူၼ်းလုၵ်ႈဝၼ်းသဝ် ၶႃႈလူး ဢၼ်ၼႆႉၵေႃႈ ဢမ်ႇတဵမ်ထူၼ်ႈၶႃႈ။ ၵူၼ်းဝၼ်းၵျႃႇတေး ဢသၢၵ်ႈ 31 ၼေႃႈ၊ 8 3 24၊ 8 3 24 ၼႆႉ မီးႁူၵ်း မီးၸဵတ်းၼေႃႈ။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ပီၼႆႉ ၵျူဝ်ႇလီဢႃႈ။ ၵူၼ်းၵျႃႇတေးၼႆႉ ၵျူဝ်ႇၸတႃႇလီၵႄႈ ပီၼႆႉ။ ၵူၼ်းၵျႃႇတေး ဢသၢၵ်ႈ 31 ပီၼႆႉ ၵျူဝ်ႇလီ လၢပ်ႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ ယူႇလီၵိၼ်ဝၢၼ် တင်းပီ။ တူဝ်ၵျေႃႇၸႂ်ၵျေႃႇ ၵႂႃႇတၢင်းလႂ်ၵေႃႈ လွတ်ႈၽေး ၵႂႃႇၵေႃႈလွတ်ႈၽေး မႃးၵေႃႈလွတ်ႈၽေး ယူႇလီၵိၼ်ဝၢၼ်။ ၵၢၼ်ၵႃႉၵၢၼ်ၶၢႆၵေႃႈလီ ၵၢၼ်ငၢၼ်းႁႃငိုၼ်းႁႃၶမ်းၵေႃႈလီၶႃႈ ပီၼႆႉ။ တူဝ်ပဵၼ်ၵူၼ်းၵႆႉ ပီၼႆႉ ၵျူဝ်ႇလီၼႃႇ ၵႆႉႁႃငိုၼ်းႁႃၶမ်းၼႃႇ ၼွၼ်းၸဝ်ႉၸဝ်ႉ လုၵ်ႉၸဝ်ႉၸဝ်ႉ ႁဵတ်းၵၢၼ်ၸဝ်ႉၸဝ်ႉ ႁဵတ်းၵၢၼ်ၼမ်ၼမ် ႁဵတ်းၵၢၼ်ၵႆႉၵႆႉ ပီၼႆႉ တေလႆႈသိုဝ်ႉငိုၼ်းသိုဝ်ႉၶမ်းၼမ်ၵႄႈၼႃႇ ငိုၼ်းၶမ်းတေလႆႈၼမ်ၵႄႈ။ မႂ်ႇသုင်ၶႃႈ ၵူၼ်းဝၼ်းၸၼ် ဝၼ်းဢင်းၵၢၼ်း ဢၼ်ၼႆႉၵေႃႈ ဢမ်ႇတဵမ်ထူၼ်ႈၶႃႈၼေႃႈ။ 063 ၵမ်းၶႃႈ 063-256-8289 ဢၼ်ၼႆႉ ၶႅမ်ႉဢႃႈ လီတႄႉတႄႉၶႃႈ။ 082-356-1404 ဢၼ်ၼႆႉၵေႃႈ ၸႂ်ႉလႆႈဝႆႉ ပေႃးၶႂ်ႈၸႂ်ႉၵေႃႈၼႃႇ။ ၶေႃႈယုပ်ႈယွမ်းၵေႃႈ 04 ၼႆႉ 04 40 ၼႆႉ တၢင်းယုပ်ႈယွမ်းၵေႃႈ တေမီး လၵ်ႉႁူႉ ဢၼ်ပိူၼ်ႈၶႂ်ႈပၼ်ႁူႉ ၶႂၢမ်းလပ်ႉ တီႈပိူၼ်ႈၶႂ်ႈလၢတ်ႈ သမ်ႉလိူၵ်ႈလိူၵ်ႈလႆႈယိၼ်း သမ်ႉလိူၵ်ႈလိူၵ်ႈလႆႈႁူႉ သမ်ႉလိူၵ်ႈလိူၵ်ႈလႆႈယိၼ်း ႁဵတ်းၼႆ။ ဢၼ်ၼႆႉၵေႃႈ ၸႂ်ႉလႆႈၼႃႇ ပေႃးဝႆႉသတိႁေယူႇ ၶၢဝ်ႇငၢဝ်း ပေႃးမဵဝ်းလႂ်ဢမ်ႇပၼ်ၽွၼ်းလီ မဵဝ်းလႂ်ဢမ်ႇမီးဢၵျူဝ်း မဵဝ်းလႂ်ဢမ်ႇလႆႈ ယႃႇပေၵပ်းသိုပ်ႇၸွမ်းႁႂ်ႈၼႄႇ ယႃႇပေၵပ်းသိုပ်ႇၸွမ်း။ ပေႃးၵပ်းသိုပ်ႇ မၼ်းတေပဵၼ်ၶၢဝ်ႇပဵၼ်ငၢဝ်း ပဵၼ်ၶၢဝ်ႇပဵၼ်ငၢဝ်းၵႂႃႇတိၵ်းတိၵ်း။ 099-187-5035 ဢၼ်ၼႆႉ ႁႃမႂ်ႇၼႃႇ။ 094-551-8589 ဢၼ်ၼႆႉ ႁႃမႂ်ႇၶႃႈ မီး 18။ 3561404 ဢၼ်လဵဝ်ၶႃႈ။ ပေႃႈသြႃႇ ဢမ်ႇႁူႉဝႃႈ ၶႃႈပဵၼ်ၵူၼ်းဝၼ်းသင် ၵဵပ်းငိုၼ်းၵေႃႈဢမ်ႇလႆႈ တူၺ်းပၼ်ၽွင်ႈၶႃႈ။ ပီးပီးၼႆႉ ၸိုဝ်ႈၼၢင်းပီးဢႃႈ၊ ၸၢႆးပီးဢႃႈ ၼၢင်းပီး။ ပေႃးဝႃႈပီးၼႆႉ ပဵၼ်ၵိူတ်ႇဝၼ်းၽတ်းၵႃႈၼေႃႈ၊ ပီးၼႆႉ ၵိူတ်ႇဝၼ်းၽတ်း။ ၵူၼ်းဝၼ်းတၼင်းလႃႇ ဢသၢၵ်ႈ 19၊ 8 2 16 ၵိုတ်း 3၊ 1 2 3။ ၵူၼ်းဝၼ်းတၼင်းလႃႇ ပီၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီတႄႉတႄႉၶႃႈ။ 0628245056 ၼႃႈ။ ဢၼ်ၼႆႉ ၸႂ်ႉလႆႈၶႃႈၼႃႈ၊ ၸႂ်ႉလႆႈၶႃႈ။ ပေႃးဝႃႈ 05 ၼႃႈ၊ 05 05 ပိူၼ်ႈဢမ်ႇပေႃးၵူဝ်ၶႃႈ။ 05 ၼႆႉ 8 ၼၼ်ႉ တေမီးဝႃႈ ပဵၼ်ၵူၼ်းမႃႇၼယႂ်ႇ ပဵၼ်ၵူၼ်းႁဵၼ်ၵႄႇတူဝ်။ ပေႃးၸဝ်ႈၵဝ်ႇႁဵတ်းၼႆ မႅၼ်ႈၵူႈမဵဝ်း၊ ပေႃးၸဝ်ႈၵဝ်ႇလၢတ်ႈၵေႃႈ ၸႂ်ႈၵူႈမဵဝ်း၊ ပေႃးၸဝ်ႈၵဝ်ႇဝႃႈၵေႃႈ ႁႂ်ႈပိူၼ်ႈႁဵတ်းၸွမ်းၵူႈမဵဝ်း။ 8 မီးၸိူင်ႉၼၼ်ၼႃႇ။ ၵူၺ်းၵႃႈ ၸႂ်ႉလႆႈၼႃႇ ၶႂ်ႈၸႂ်ႉၵေႃႈ မၼ်းၵေႃႈပဵၼ်ယေႃးၵႃႇသင်ၵေႃႈ မၼ်းပဵၼ်ၵူၼ်း ဢဝ်ၽႂ်ဝႃႈၼႃႇ ဢဝ်ၸဝ်ႈၵဝ်ႇဝႃႈမဵဝ်းလဵဝ် ၸိူင်ႉၼၼ်ၼႃႇ။ ၵမ်းၼႆႉ တူၺ်းထႅင်ႈၵေႃႉ 0951264539 ဢၼ်ၼႆႉ ႁႃမႂ်ႇၶႃႈ ပေႃးဝႃႈမီး 12။ ၵူၼ်းလုၵ်ႈဝၼ်းၸၼ် ဢသၢၵ်ႈ 30 ၼေႃႈ၊ 8 3 24 ၵိုတ်း 6၊ 1 2 3 4 5 6။ ၵူၼ်းလုၵ်ႈဝၼ်းၸၼ် ပီၼႆႉ တေတိုဝ်ႉထီႇ တေပွၵ်ႈထီႇၼႃႇ။ ပေႃးပွၵ်ႈထီႇၵေႃႈ ႁဵတ်းၶဝ်ႈယႃႇၵူႉလူႇ ပွႆႇပႃယဵၼ်ႇ တဵၵ်းၶမ်းၽြႃး ပွႆႇႁွႆ ၸိူဝ်းၼႆႉၼႃႇ။ ပေႃးပွၵ်ႈထီႇၵေႃႈ ႁဵတ်းၵေႃႈလႆႈ ၼႆႉတေပွၵ်ႈထီႇၼႆႉ။ ၼၢင်းပီးၵိူတ်ႇဝၼ်းၽတ်းဢႃႈလုၵ်ႈ၊ ၼၢင်းပီးၵိူတ်ႇဝၼ်းၽတ်းၼႃႇ။ ဝၼ်းၽတ်း ဝၼ်းၽရိႁတ်ႉ ဢသၢၵ်ႈ 24 တၢင်ႇသွမ်းတေႃႇသၢၵ်ႈၸေႇၼႃႇ။ ၵေႃႈ ၵူၼ်းဝၼ်းသုၵ်း သႂ်ႇၵပဝ်ႇတၢင်းသီဢႃႇလႆႈ။ ၵူၼ်းဝၼ်းသုၵ်းၼေႃႈ။ ၵူၼ်းဝၼ်းသုၵ်း ၸႂ်ႉၵပဝ်ႇသီၶွင်ႇ၊ ပေႃးသီၶွင်ႇၼႆလႄႈ မီးငိုၼ်းမီးၶမ်း၊ ပေႃးသီလိူင် မီးဢမ်းၼၢတ်ႈ မီးပႃႇရမီႇ၊ ပေႃးပဵၼ်သီသူမ်ႈ သီသူမ်ႈၼႆႉ မီးၵူၼ်းၸွႆႈထႅမ်ၼႆၶႃႈ။ 0949395694 ဢၼ်ၼႆႉလီဢႃႈ လီတႄႉတႄႉၶႃႈ။ 0824032699 ဢၼ်ၼႆႉ ႁႃမႂ်ႇ။ 0945895729 ဢၼ်ၼႆႉမီး 72 ၶႃႈၼေႃႈ ႁႃမႂ်ႇ။ ဝၼ်းပုတ်ႉ 33 ၵူၼ်းဝၼ်းပုတ်ႉ ဢသၢၵ်ႈ 33 ပီၼႆႉ ၵျူဝ်ႇလီဢႃႈ ၵျူဝ်ႇလီတႄႉတႄႉၶႃႈ။ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ ၵၢၼ်ၵႃႉၶၢႆလီ လႆႈငိုၼ်းလီ လႆႈၶမ်းလီၼႃႇ။ ပေႃႈသြႃႇၸိုဝ်ႈၸၢႆးၵေႃႇဝၼ်းၼႆဝႃႈ ဝၼ်းတၼင်းလႃႇ ဢသၢၵ်ႈ 43၊ 43 ၵိုတ်းတူဝ်သၢမ် ၼိုင်ႈ သွင် သၢမ်။ ပီၼႆႉ ၵဵဝ်ႇလီတႄႉတႄႉၶႃႈ၊ ၵဵဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ ၸူၵ်ႈလၢပ်ႈလီ ယဝ်ႉၵေႃႈ လႆႈငိုၼ်းလီ လႆႈၶမ်းလီၼႃႇ။ 065-204-1746 ၼႃႇႁႃႉ မႂ်းၼႃႇ။ ၵူၼ်းဝၼ်းသုၵ်း ႁၢမ်ႈၸႂ်ႉသီၶဵဝ် ႁၢမ်ႈၸႂ်ႉသီလမ် မၼ်းပဵၼ်သီၵႃႇလၵိၼီႇ။ ၵူၼ်းဝၼ်းသုၵ်း ႁၢမ်ႈၸႂ်ႉသီလမ် ႁၢမ်ႈၸႂ်ႉသီၶဵဝ်။ မႂ်ႇသုင်ၶႃႈ ပေႃႈသြႃႇ ဢသၢၵ်ႈ 59 ၵိူတ်ႇဝၼ်းသွၵ်ႉၵျႃႇ ဝၼ်းသွၵ်ႉၵျႃႇၼေႃႈ 56 53 ၼိုင်ႈ သွင် သၢမ်။ ၵူၼ်းဝၼ်းသွၵ်ႉၵျႃႇ ဢသၢၵ်ႈ ၵူၼ်းဝၼ်းသွၵ်ႉၵျႃႇ ဢသၢၵ်ႈ 59 ၼႆႉၼႃႇ ၵဵဝ်ႇလီၶႃႈ။ ၵဵဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ တၢင်းႁၵ်ႉလီ လႆႈငိုၼ်းလႆႈၶမ်းလီၶႃႈ။ မႂ်းၵႆႈတႅမ်ႈၽိတ်းၶႃႈ။ 18 ဝၼ်းတၼင်းလႃႇ 18 ဝၼ်းတၼင်းလႃႇၵေႃႈ 8 1 8 8 2 16 ၵိုတ်းသွင်ၼေႃႈ။ တၼင်းလႃႇ ဢသၢၵ်ႈ 18 ပီၼႆႉ ၵဵဝ်ႇႁၢႆႉထူၼ်ႈၼေႃႈၼႃႇ ၵဵဝ်ႇႁၢႆႉၼႃႇ ၵဵဝ်ႇဢမ်ႇလီ။ လူဝ်ႇလႆႈတႆႈတဵၼ်းၵဵဝ်ႇ တႆႈတဵၼ်းမႄးၵဵဝ်ႇႁေ ယဝ်ႉၵေႃႈ သိုဝ်ႉၶဝ်ႈသၢၼ်ထူင်ယႂ်ႇယႂ်ႇ ၵႂႃႇလူႇၵျွင်းမုၼ်ၸဝ်ႈ ဢဝ်သိုဝ်ႉၽႃႈဝႆသွင်ၽိုၼ် ၵႂႃႇလူႇၵျွင်းမုၼ်ၸဝ်ႈၼႃႇ တေလႆႈပူၼ်ႉလွင်ႈသုၵ်ႉသၵ်ႉၵူႈမဵဝ်းမဵဝ်း။ 094-828-216697 ဢၼ်ၼႆႉ ႁႃမႂ်ႇၼႃႇ ႁႃမႂ်ႇၶႃႈ ႁႃမႂ်ႇၶႃႈ။ 096-772-92447 ႁႃမႂ်ႇၶႃႈ။ ဝၼ်းသုၵ်း 29 8 3 24 မီးႁႃႈ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းသုၵ်း ဢသၢၵ်ႈ 29 ပီၼႆႉ ၵဵဝ်ႇလီ လီတႄႉတႄႉ။ ၵဵဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ ၶွပ်ႈၶူဝ်းလီ ယူႇလီၵိၼ်ဝၢၼ်ၶႃႈ။ တူဝ်ၶျၢမ်းသႃႇ ၸႂ်ၶျၢမ်းသႃႇ ၵႂႃႇလႂ်ၵေႃႈလွတ်ႈၽေး ၵႂႃႇၵေႃႈလွတ်ႈၽေး မႃးၵေႃႈလွတ်ႈၽေး ၵဵဝ်ႇလီတင်းပီ လီတႄႉတႄႉၶႃႈၼေႃႈ။ ၵမ်းၼႆႉသမ်ႉ ၵူၼ်းဝၼ်းပုတ်ႉ ဢသၢၵ်ႈ 39 ၵိုတ်းတူဝ်ၸဵတ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းပုတ်ႉ ဢသၢၵ်ႈ 39 ပီၼႆႉ ၵဵဝ်ႇလီတႄႉတႄႉၼႃႇ လၢပ်ႈလီတႄႉတႄႉ ၵၢၼ်ငိုၼ်းလီ ၵၢၼ်ငၢၼ်းလီ ၶွပ်ႈၶူဝ်းလီ ၼႃႈႁိူၼ်းလီ ယူႇလီၵိၼ်ဝၢၼ် တူဝ်ၶျၢမ်းသႃႇ ၸႂ်ၶျၢမ်းသႃႇတင်းပီ မီးၵေႃႉႁၵ်ႉ လႆႈလူတ်ႉယူၼ်းမႂ်ႇ လႆႈၵႃးမႂ်ႇ လႆႈလူတ်ႉၶိူင်ႈမႂ်ႇၼႃႇ ပီၼႆႉၼႃႇ တၢင်းႁၵ်ႉၵေႃႈလီ။ 061 ၵေႃႉၼႆႉတႄႉ ဢမ်ႇဢၢၼ်ႇတၼ်းဢႃႈ။ ၵူၼ်းဝၼ်းတိတ်ႉ ဢသၢၵ်ႈ 32 ဝႃႈ လူႇသမ်ႉတေႃႇသၢၵ်ႈၸေႇႁေၼႃႇ ပီၼႆႉၼႃႇ။ ၵဵဝ်ႇလၢပ်ႈၵေႃႈမီး တႆႈတဵၼ်းလၢပ်ႈႁေ ဢႃႇယု 27 ၵိူတ်ႇဝၼ်းတၼင်းလႃႇ 8 3 24 မီးသၢမ် ၼိုင်ႈ သွင် သၢမ်။ ၵူၼ်းဝၼ်းတၼင်းလႃႇ ဢသၢၵ်ႈ 27 ပီၼႆႉ ၵဵဝ်ႇလီ လၢပ်ႈလီ ၵၢၼ်ၵႃႉၵၢၼ်ၶၢႆလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ လီၶႃႈ လီၵူႈမဵဝ်း။ ဝၼ်းဢႅင်ႇၵႃႇ ဢသၢၵ်ႈ 49 ပီၼႆႉ ၵျူဝ်ႇဢမ်ႇလီၼႃႇ တႆႈတဵၼ်းၵျူဝ်ႇႁေ တႆႈတဵၼ်းႁႄႉၽေးႁေ သိုဝ်ႉၶဝ်ႈသၢၼ်ထူင်ယႂ်ႇယႂ်ႇ ၵႂႃႇလူႇၵျွင်း ယဝ်ႉၵေႃႈ သိုဝ်ႉၽႃႈဝႆသွင်ဝႆ မိူဝ်းလူႇၵျွင်း တေလႆႈပူၼ်ႉလွင်ႈသုၵ်ႉၸႂ် ၵူႈမဵဝ်းမဵဝ်းၼႃႇ။ မႂ်ႇသုင်ၶႃႈ ၵူၼ်းဝၼ်းၽတ်း ဢသၢၵ်ႈ 37 ၶႃႈၼေႃႈ။ သိတ်ႉလႄႈလီ 30 ၼိတ်ႉ 30 ၼိတ်ႉ သိတ်ႉလႄႈလီ 30 ၼိတ်ႉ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  ၵိုတ်းငႃး။ ၵူၼ်းဝၼ်းၽတ်းၼေႃႈ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းလူဝၼ်းၵျႃႇတေး ဢသၢၵ်ႈ 37 ပီၼႆႉ လႆႈလူတ်ႉယူၼ်းမႂ်ႇ လႆႈလူတ်ႉၶိူင်ႈမႂ်ႇ လႆႈၵေႃႉႁၵ်ႉ လႆႈငိုၼ်းလႆႈၶမ်း ၵျူဝ်ႇလီ လၢပ်ႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ ပၢႆးယူႇလီၵေႃႈ ၶႅမ်ႉၶႃႈ။ 0827918927 ႁႃမႂ်ႇၶႃႈ။ ၵူၼ်းဝၼ်းပုတ်ႉ ဢသၢၵ်ႈ 31 ၶႃႈၼေႃႈ။ 8 3 24 မီးၸဵတ်းၼေႃႈ။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းပုတ်ႉ ဢသၢၵ်ႈ 31 ၼေႃႈ။ ၵျူဝ်ႇၸႃႇတႃႇလီတႄႉတႄႉၶႃႈ ပီၼႆႉ။ ၵျူဝ်ႇလီ လၢပ်ႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ ၼႃႈႁိူၼ်းလီ ယူႇလီၵိၼ်ဝၢၼ်ၶႃႈ။ ၵူၼ်းဝၼ်းဢင်ႇၵႃႇ ဢသၢၵ်ႈ 19 ၼိုင်ႈ သွင် သၢမ်။ ၵူၼ်းဝၼ်းဢင်ႇၵႃႇ ဢသၢၵ်ႈ 19 ပီၼႆႉၼႆႉ ၵျူဝ်ႇႁၢႆႉ ၵျူဝ်ႇႁၢႆႉ ၵျူဝ်ႇႁၢႆႉတႄႉတႄႉၼႃႇ။ ႁႂ်ႈဢဝ်သွၵ်းတိၼ်ၵူႈ သွၵ်းတိၼ်ၵဝ်ႇ ၵူၼ်ၵဝ်ႇ သိူဝ်ႈၵဝ်ႇ ၵႂႃႇပႅတ်ႈလွင်ႈၼမ်ႉႁေ ယၢမ်းၵၢင်ၶိုၼ်း 10 မူင်း ၼႂ်းဝၼ်းသဝ် ႁေၵေႃႈ တႆႈတဵၼ်းၵျူဝ်ႇ တႆႈတဵၼ်းႁႄႉၽေးႁေၼႃႇ။ ယဝ်ႉဝႆႉသတိ ယႃႇပေၶီႇၵႃး ယႃႇပေႁေႃႈဝႆး ၵႃးဝႃႈ လူတ်ႉၶိူင်ႈဝႃႈ ယႃႇပေၶီႇဝႆး ယႃႇပေႁေႃႈဝႆး။ ၵူၼ်းဝၼ်းသွၵ်ႉၵျႃႇ ဢသၢၵ်ႈ 31 ၼႃႇ။ ၵူၼ်းဝၼ်းသွၵ်ႉၵျႃႇ ဢသၢၵ်ႈ 31 8 3 24 မီးၸဵတ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းသွၵ်ႉၵျႃႇ ဢသၢၵ်ႈ 31 ပီၼႆႉ ၵျူဝ်ႇလီတႄႉတႄႉၶႃႈ။ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ ၼႃႈႁိူၼ်းလီ ယူႇလီၵိၼ်ဝၢၼ် ၵႂႃႇလွတ်ႈၽေး မႃးလွတ်ႈၽေး။ ၵူၼ်းဝၼ်းၽတ်း ဢသၢၵ်ႈ 42 ဝႃႈ ပီၼႆႉၼႆႉ တၢင်းပဵၼ်မီးၼႂ်းတွင်ႉၼႃႇ၊ ယေႃးၵႃႇပဵၼ်တီႈတွင်ႉ။ ယႃႇပေၵိၼ်ၶွင်မွင်ၶွင်လွင်း၊ ယႃႇပေၵိၼ်လဝ်ႈ၊ ယႃႇပေၵိၼ်ပီႇယႃႇ။ ယဝ်ႉၵေႃႈ ႁႂ်ႈတဵၵ်းၶမ်းၽြႃးဢသၢၵ်ႈၸေႇ၊ ပွႆႇပႃဢသၢၵ်ႈၸေႇ၊ ႁဵတ်းၶဝ်ႈယႃႇၵူႈလူႇၼႃႇ။ 0946524658 ဢၼ်ၼႆႉလီၶႃႈ လီတႄႉတႄႉၶႃႈ။ ၵူၼ်းလုၵ်ႈဝၼ်းဢင်းၵၢၼ်း ဢသၢၵ်ႈ 26 8 3 24 မီးသွင်။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 26 ပီၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ၵႃႉၵၢၼ်ၶၢႆၵေႃႈလီ ႁႃငိုၼ်းၵေႃႈလႆႈၼမ်ၶႃႈ။ 0876606553 ႁႃမႂ်ႇၶႃႈ။ ၵူၼ်းဝၼ်းဢင်းၵၢၼ်း 43 ပီၼႆႉ ၵျူဝ်ႇႁၢႆႉၼႃႇ ၵျူဝ်ႇႁၢႆႉတႄႉတႄႉၼႃႇ။ ဝႆႉသတိ ၶီႇၵႃးယႃႇပေၶီႇဝႆး ၶီႇလူတ်ႉၶိူင်ႈၵေႃႈယႃႇပေၶီႇဝႆး။ ယဝ်ႉၵေႃႈ ဢဝ်သွၵ်းတိၼ်ၵဝ်ႇ ၵူၼ်ၵဝ်ႇ သိူဝ်ႈၵဝ်ႇ ၵႂႃႇပႅတ်ႈလွင်ႈၼမ်ႉႁေၼႃႇ ၵႂႃႇပႅတ်ႈ ဝၼ်းသဝ် ယၢမ်းၵၢင်ၶိုၼ်း 10 မူင်းၼႃႇ။ တေလႆႈပူၼ်ႉတၢင်းမႆႈၵူႈမဵဝ်းၼေႃႈ၊ တႆႈတဵၼ်းၵျူဝ်ႇႁေ တႆႈတဵၼ်းႁႄႉၽေးႁေၼႃႇ။ ၵူၼ်းဝၼ်းဢင်ႇၵႃႇ ဢသၢၵ်ႈ 32 တၢင်ႇသွမ်းတေႃႇသၢၵ်ႈၸေႇႁေ ပီၼႆႉ ဢသၢၵ်ႈသုင်ၼႃႇ ဢသၢၵ်ႈသုင် တၢင်ႇသွမ်းတေႃႇသၢၵ်ႈၸေႇႁေ။ ၵူၼ်းဝၼ်းဢင်ႇၵႃႇၼႆႉၼႃႇ ဢသၢၵ်ႈ 32 ၵေႃႈဢမ်ႇလီ၊ 33 ၵေႃႈဢမ်ႇလီ၊ 34 ပုၼ်ႉၼႃႇ တေလီ။ လူၺ်ႈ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 ။ ႁဵင်ႁဵင်လူၺ်ႈလူၺ်ႈ ႁဵင်ႁဵင်လူၺ်ႈလူၺ်ႈ။ လူၺ်ႈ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 ။ လူၺ်ႈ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 ။ လူၺ်ႈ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 ။ ႁဵင်ႁဵင်လူၺ်ႈလူၺ်ႈ ႁဵင်ႁဵင်လူၺ်ႈလူၺ်ႈ ႁဵင်ႁဵင်လူၺ်ႈလူၺ်ႈ။ ႁဵင်ႁဵင်လူၺ်ႈလူၺ်ႈ ႁဵင်ႁဵင်လူၺ်ႈလူၺ်ႈ။ ၵူၼ်းဝၼ်းသုၵ်း ဢသၢၵ်ႈ 29 ပီ 83 24 မီးတူဝ်ႁႃႈ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းသုၵ်း ဢသၢၵ်ႈ 29 တၢင်းၵႃႉတၢင်းၶၢႆလီၶႃႈ ၵၢၼ်ၵႃႉၵၢၼ်ၶၢႆလီ။ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 32 ပီၼႆႉ တၢင်ႇသမ်ႉတေႃႇသၢၵ်ႈၸေႇႁဵၼ်းၼႃႇ။ 32 ၵေႃႈဢမ်ႇလီ 33 ၵေႃႈဢမ်ႇလီၶႃႈ ၵူၼ်းဝၼ်းတိတ်ႉၼႆႉ။ ၵူၼ်းဝၼ်းတိတ်ႉ ဢသၢၵ်ႈ 42 ပီၼႆႉ ၵျူဝ်ႇလီၸႃႉၼႃႇ။ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငိုၼ်းၵေႃႈလီ ၵၢၼ်ငၢၼ်းၵေႃႈလီ တၢင်းႁၵ်ႉၵေႃႈလီ ၵေႃႉႁၵ်ႉၵဝ်ႇၵေႃႈ လႆႈႁၼ်ၵၼ်ၶိုၼ်း လႆႈလၢတ်ႈတေႃႇၵၼ်ၶိုၼ်း။ ၵေႃႉႁၵ်ႉမႂ်ႇ ၵေႃႉႁၵ်ႉလီ မီးၼမ်မႃးထႅင်ႈ။ ၵျူဝ်ႇလီ လၢပ်ႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီၶႃႈၼႃႇ။ ၵျေႃႇတင်းပီဢႃႉ ပီၼႆႉတႄႉ။ ၵူၼ်းလုၵ်ႈဝၼ်းၵျႃႇသပတေး ဢသၢၵ်ႈလႆႈ 31 ၼေႃႈ၊ 83 24 မီးၸဵတ်းၼေႃႈ။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းလုၵ်ႈဝၼ်းၵျႃႇတေး ဢသၢၵ်ႈ 31 ပီၼႆႉ ၵၢၼ်ၵႃႉၵၢၼ်ၶၢႆ လီတႄႉတႄႉ၊ ႁဵတ်းတၢင်းၵႃႉတၢင်းၶၢႆ ဢွင်ႇတႄႉတႄႉၶႃႈၼႃႇ။ ပေႃးႁဵတ်းၵူၼ်းၵႃႉတႄႉ ဢွင်ႇ၊ ၵၢၼ်ၵႃႉၵၢၼ်ၶၢႆလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ တၢင်းႁၵ်ႉလီ ယဝ်ႉၵေႃႈ ၵႂႃႇတၢင်းလႂ်ၵေႃႈ လွတ်ႈၽေး၊ ၵႂႃႇၵေႃႈလွတ်ႈၽေး မႃးၵေႃႈလွတ်ႈၽေး။ ၵေႃႈလီၵူႈမဵဝ်းၶႃႈၼႃႇ။ ၵမ်းၼႃႇ ယွၼ်းၵႂႃႇၼမ်ႉမႆႈၵွၵ်းၶႃႈ ၶႂ်ႈၼွၼ်းၼႃႇ ၵႂႃႇထႅမ်ၼမ်ႉမႆႈထႅင်ႈၵွၵ်း။ မၼ်းတွင်ႈၵိၼ်ၼမ်ႉမႆႈမႆႈ တႃႇၼွၼ်းတေလႆႈႁၢႆ။ မႂ်ႇသုင်ၶႃႈ။ ၶႃႈလႆႈယွၼ်းဢၶႂၢင်ႉ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၶဝ် ၵႂႃႇသဵပ်ႇၼမ်ႉမႆႈ ၼမ်ႉမႆႈမူတ်း ႁမ်ႉ ၽႂ်ၵႂႃႇတူၺ်းၼမ်ႉမႆႈမူတ်း ႁမ်ႉလႆႈထႅမ်ၼမ်ႉမႆႈထႅင်ႈ သဵပ်ႇပႆ သဵပ်ႇၾႆးဝႆႉ ၵမ်းတေလႆႈၵိၼ်ဢႃႈ။ ယွၼ်းဢၶႂၢင်ႉယႂ်ႇယႂ်ႇၼမ်ၼမ်ၶႃႈၼႃႈ။ ယွၼ်းဢၶႂၢင်ႉပေႃႈမႄႈပီႈၼွင်ႉၶဝ် ၽူႈထွမ်ႇငိၼ်းၶဝ် ၵူႈၵေႃႉၵူႈၵူၼ်းၶႃႈ ၵူႈၸဝ်ႈ ၵူႈၸဝ်ႈ ၵူႈၸဝ်ႈၶႃႈၼေႃႈ။ ႁၼ်တူမ်ႁၼ်ၵၢမ်ႇ သူၸဝ်ႈၸိူဝ်းၼႆႉၵေႃႈ ပဵၼ်ၵူၼ်းၵုသူဝ်ႇလီ ၵုသူဝ်ႇလီတႄႉတႄႉ ၸင်ႇၵွႆႈပဵၼ်ၵူၼ်းၶႃႈၼေႃႈ။ ပေႃးဢမ်ႇမီးၵုသူဝ်ႇၵေႃႈ ဢမ်ႇပဵၼ်ၵူၼ်းၼေႃႈ။ ၵုသူဝ်ႇယႂ်ႇဢၢင်ႈၽႂ်မၼ်းဢႃႈ ႁၼ်တူဝ်ဢမ်ႇႁၼ်ၵၢမ်ႇ ၵူၼ်းဝႅၵ်ႇဢလၢမ်ႇၼႆႉႁၼ် တႄႉၵူၼ်းဝႅၵ်ႇၵၢမ်ႇၼႆႉဢမ်ႇႁၼ်ၼႆဝႃႇ။ ၶႄႉႁင်ၵေႃႈၶႄႉလႆႈၼႆဝႃႇ ၶႄႉႁင်ၵေႃႈၶႄႉလႆႈ ၶႄႉၵၢမ်ႇၵၼ်တႄႉဢမ်ႇလႆႈၼႆဝႃႇ။ ၵုသူဝ်ႇၵၢမ်ႇၼႆႉ ၸၢတ်ႈၵွၼ်ႇဝၼ်းလင် ၽႂ်လႆႈႁဵတ်းမႃးၼမ်ၵႆၵေႃႈ ႁဝ်းဢမ်ႇႁူႉၼေႃႈ။ ၸၢတ်ႈၼႆႉ ၽႂ်လႆႈႁဵတ်းလီၵေႃႈ ႁဝ်းဢမ်ႇႁူႉၼေႃႈ။ မၼ်းပဵၼ်ၵုသူဝ်ႇၵၢမ်ႇၽႂ် ၵုသူဝ်ႇၵၢမ်ႇမၼ်းၼႃႇ။ ၵူၼ်းႁဵတ်းလီၵေႃႈလႆႈလီ ၵူၼ်းႁဵတ်းႁၢႆႉၵေႃႈလႆႈႁၢႆႉၼႃႇ။ မႂ်ႇသုင်ၶႃႈ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 47 ၼေႃႈ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 47 ၵိုတ်းတူဝ်ၸဵတ်းၼေႃႈ။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ဢလူဝ်းလူဝ်း။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 47 ပီၼႆႉ ၵျူဝ်ႇႁၢႆႉၼႃႇ ၵျူဝ်ႇႁၢႆႉ။ တၢင်းမႆႈၼမ် ပၼ်ႁႃၼမ် ပျႅတ်ႉသၼႃႇၼမ် သုၵ်ႉသၵ်ႉၼမ်။ မႂ်ႇသုင်ၶႃႈ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 47 ၼေႃႈ။ ပၼ်ႁႃၼမ် ပျႅတ်ႉသၼႃႇၼမ် သုၵ်ႉသၵ်ႉၼမ်။ ပေႃးဝႃႈမီးပၼ်ႁႃၼမ် မီးပျႅတ်ႉသၼႃႇၼမ် တၢင်းသုၵ်ႉၸႂ်မႆႈၸႂ်ၼမ်ပၼ်ၼႆ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 47 ၼႆႉၼႃႇ ၵႂႃႇတႆႈတဵၼ်းၽယွင်းတႅင်ႇ တီႈၽြႃးလူင် သူယႂ်ႇယႂ်ႇ ၽြႃးလူင်ၼႆႉ ႁႂ်ႈယႂ်ႇလိူဝ်ၵူၼ်းႁဝ်းၼႆႉၼႃႇ၊ ၽြႃးလူင်ၼႆႉ ႁႂ်ႈသူယႂ်ႇလိူဝ်ၵူၼ်းႁဝ်းၼႆႉ။ ယဝ်ႉၵေႃႈ ၵႂႃႇတႆႈတဵၼ်းဢသၢၵ်ႈၸေႈၼႃႇ၊ ၵႂႃႇတႆႈတဵၼ်းဢသၢၵ်ႈၸေႈ ဢသၢၵ်ႈၶဝ်လႆႈ 47 ၵေႃႈတႆႈ 48 49 တူၼ်ၼႃႇ၊ တႆႈလိူဝ်သွင်တူၼ် တႆႈတဵၼ်း 49 တူၼ်။ လူႇတၢၼ်းၽြႃးပဵၼ်ၸဝ်ႈႁေ ၼင်ႈပႂ်ႉတေႃႇတဵၼ်းပေႃးမူတ်း။ ပေႃးတဵၼ်းမူတ်းယဝ်ႉၵေႃႈ ၶိုၼ်းဢဝ်မိုဝ်းႁဝ်းၼႆႉ ၸီႉသႂ်ႇတဵၼ်းၼၼ်ႉ လၢတ်ႈဝႃႈ ၵႃႈပဵၼ်တၢင်းမႆႈၵူႈမဵဝ်း ၵႃႈပဵၼ်ပၼ်ႁႃၵူႈမဵဝ်း ၵႃႈပဵၼ်လွင်ႈသုၵ်ႉၸႂ် လွင်ႈမႆႈၸႂ်ၵူႈမဵဝ်းမဵဝ်းၼၼ်ႉ ႁႂ်ႈမၼ်းလပ်းၵႂႃႇ ႁႂ်ႈမၼ်းဝွတ်ႇၵႂႃႇ မိူၼ်ၼင်ႇၾႆးတဵၼ်းလပ်းၼႆႉသေၵမ်းၶႃႈ ဝႃႈၼႆၼႃႇ။ ဢဝ်မိုဝ်းႁဝ်းၸီႉႁေၵေႃႈ ဝႃႈလင်လင်ႁႂ်ႈၼႆ။ ပေႃးဝႃႈယဝ်ႉၵေႃႈ ၶိုၼ်းဝႆႈၽြႃးပဵၼ်ၸဝ်ႈ ၵၼ်ႇတေႃးၽြႃးပဵၼ်ၸဝ်ႈ လွတ်ႈၼမေႃးတသ်ႉသ သၢမ်ၵမ်း ႁေၵေႃႈ ဝႆႈႁေ သူးတွင်းႁေၵေႃႈ ၼႆႉၵႂႃႇဝၼ်းတႃႇမိူဝ်းၼႃႈၶဝ်ၶႃႈ။ ၸိုဝ်ႈၸၢႆးၼႆႉ ၵိူတ်ႇဝၼ်းၼႆႉ ဢသၢၵ်ႈၵႃႈၼႆႉ ႁႂ်ႈၶႃႈလႆႈယူႇလီၵိၼ်ဝၢၼ် ပိုင်ႈၵုင်ႇၽြႃးပဵၼ်ၸဝ်ႈ ပိုင်ႈၵုင်ႇတြႃးတေႃႇၸဝ်ႈ ပိုင်ႈၵုင်ႇသင်ႇၶႃႇတေႃႇၸဝ်ႈ။ ၶႃႈယွၼ်းႁႂ်ႈၶႃႈမီးပႃႇရမီႇ ႁႂ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ မီးတူဝ်ၶျၢမ်းသႃႇ ၸႂ်ၶျၢမ်းသႃႇ ၵႂႃႇတၢင်းလႂ်ၵေႃႈ ႁႂ်ႈလွတ်ႈၽေး ၵႂႃႇလွတ်ႈၽေး မႃးလွတ်ႈၽေး ၶႃႈႁဵတ်းၵၢၼ်သင်ၵေႃႈ ႁႂ်ႈဢွင်ႇႁႂ်ႈမၢၼ် ၼႃႈၵၢၼ်ၶႃႈ ဢၼ်ႁဵတ်းသင်ၼႆႉ ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း ၼႃႈၵၢၼ်ၵဝ်ၶႃႈ ႁဵတ်းသင်ၵေႃႈ ႁႂ်ႈပေႉပိူၼ်ႈ ႁႂ်ႈလႆႈ ႁဵတ်းသင်ၵေႃႈ ႁႂ်ႈလႆႈပေႉပိူၼ်ႈ ႁဵတ်းသင်ၵေႃႈ ႁႂ်ႈမီးၵူၼ်းၸွႆႈထႅမ် ၵဝ်ၶႃႈႁဵတ်းသင်ၵေႃႈ ႁႂ်ႈမီးၵူၼ်းထႅမ် ႁႂ်ႈမီးၵူၼ်းၵမ်ႉထႅမ် ႁႂ်ႈမီးၵူၼ်းၸွႆႈထႅမ်ၼမ်ၼမ် ၵဝ်ၶႃႈႁဵတ်းၵၢၼ်သင်ၵေႃႈ ႁႂ်ႈဢွင်ႇၵူႈမဵဝ်းသေၵမ်းၶႃႈ။ သႃႇထု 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 ဝႃႈၼႆၼႃႇ။ လူဝ်ႇလႆႈမေႃယွၼ်းၼႃႇ။ ဝၼ်းလႂ်ဝၼ်းလႂ်ၵေႃႈ ႁဝ်းၵေႃႈလၢတ်ႈတေႃႇၵၼ် ၵူႈဝၼ်းၵူႈဝၼ်း။ လုင်းသြႃႇတေယွၼ်းၽၢၵ်ႇသူၸဝ်ႈ ပေႃးၽႂ်မီးငိုၼ်းၼမ် ပေႃးၽႂ်မီးငိုၼ်းၼမ် ႁဵတ်းၽြႃးလူင်သူယႂ်ႇယႂ်ႇၼႃႇ ႁဵတ်းဝၢၼ်ႈၽႂ်ဝၢၼ်ႈမၼ်းၼႃႇ ၼိုင်ႈဝၢၼ်ႈၼႆႉ ႁဵတ်းၼိုင်ႈသူ ႁဵတ်းသူယႂ်ႇယႂ်ႇၼႃႇ ႁဵတ်းသူယႂ်ႇယႂ်ႇ ၽွမ်ႉၵၼ် ၵဵပ်းငိုၼ်းၵၼ် ၼိုင်ႈၵေႃႉ 100,000 200,000 300,000 ပေႃးလႆႈႁေမွၵ်ႈ 1,500,000 ဝႃႈၼႆလႄႈ ႁဵတ်းလႄႈ ၽြႃးသူ ႁဵတ်းသူယႂ်ႇယႂ်ႇ ႁႂ်ႈယႂ်ႇလိူဝ်ၵူၼ်းႁဝ်းၼႆႉၼႃႇ။ လုင်းသြႃႇထၢမ်တီႈမိူင်းတႆးဢႃႈ လုင်းသြႃႇဝႃႈ ၶႃႈ လုင်းသြႃႇၶႂ်ႈႁဵတ်းၽြႃးလူင်သူယႂ်ႇယႂ်ႇ တီႈဝၢၼ်ႈႁဝ်းၼႆႉ သူတေဢဝ်ၵႃႈႁိုဝ်ၼႆ။ တီႈၵေႇသုတ်း ဢဝ် 1,500,000 ၼေႃႈ လုင်း ၼႆဝႃႈ 1,500,000 1,500,000 ငိုၼ်းမၢၼ်ႈၼေႃႈ ပေႃး 1,500,000 လႆႈယႂ်ႇလိူဝ်ၵူၼ်းၼႆ ၼႆဝႃႈ။ ၽြႃးၼင်ႈၶႆႇၵူတ်ႇႁေ ၼင်ႈသမႃႇထိႁေ တူဝ်ယႂ်ႇလိူဝ်ၵူၼ်းႁဝ်းၼႆႉ ပေႃး 1,500,000 တႄႉၼႆ။ ပေႃးၸိူင်ႉၼၼ်ၵေႃႈ ပေႃးၽႂ်မီးငိုၼ်းၼမ် ႁႂ်ႈမိူဝ်းႁဵတ်းဝႆႉၽၢၼ်ဝၢၼ်ႈၽႂ်ဝၢၼ်ႈမၼ်းၼႃႇ။ ၵူၼ်းဝၢၼ်ႈလႂ်ၵေႃႈ ႁဵတ်းဝၢၼ်ႈၼၼ်ႉၼႃႇ၊ ၵိူတ်ႇဝၢၼ်ႈလႂ်ၵေႃႈ ႁဵတ်းဝၢၼ်ႈၼၼ်ႉၼႃႇ။ ဝၢၼ်ႈၽႂ်ၵေႃႈမိူင်းမၼ်း ၸႂ်တိတ်းပၼ်ဢမ်ႇၽၢတ်ႇ ၼႆၼႃႇ ပိူၼ်ႈဝႃႈၼၼ်ၼေႃႈ။ ႁဝ်းၵိူတ်ႇဝၢၼ်ႈလႂ်ၵေႃႈ ႁဝ်းမိူဝ်းႁဵတ်းဝၢၼ်ႈၼၼ်ႉၵႃႈ၊ ဝၢၼ်ႈၽႂ်ဝၢၼ်ႈမၼ်း ႁဵတ်းၽြႃးဢၼ်ၼင်ႈဝႆႉၼႃႇ ၼင်ႈသမႃႇထိဝႆႉၼႃႇ ႁဵတ်းၽြႃးသူယႂ်ႇယႂ်ႇ ၵွပ်ႈပိူဝ်ႈဝႃႈ ႁဝ်းလူဝ်ႇၵႂႃႇတႆႈတဵၼ်းလူႇ၊ ပေႃးႁဝ်းၵျူဝ်ႇဢမ်ႇလီ ႁဝ်းၵေႃႈၵႂႃႇတႆႈတဵၼ်း ဢသၢၵ်ႈၸေႇလူႇၵႃႈတီႈၽြႃးလူင်ၼၼ်ႉ ၽြႃးပဵၼ်ၸဝ်ႈၵေႃႈ တေဢဝ်ပႃႇရမီႇၸဝ်ႈႁေလႄႈ ၸွႆႈႁဝ်း၊ ႁဝ်းတေလႆႈပူၼ်ႉတၢင်းမႆႈ၊ ႁဝ်းတေလႆႈပူၼ်ႉၶေႃႈ ပၼ်ႁႃၵူႈမဵဝ်း ပျႃႉသၼႃႇၵူႈမဵဝ်း လွင်ႈသုၵ်ႉၸႂ်ၵူႈမဵဝ်းမဵဝ်း လွင်ႈလိူတ်ႇလွင်ႈမႆႈၵူႈမဵဝ်းၼၼ်ႉ ႁဝ်းတေလႆႈပူၼ်ႉမူတ်း။ ၽြႃးပဵၼ်ၸဝ်ႈၼႆႉ ၼိုင်ႈယႂ်ႇၼိုင်ႈလီၼႃႇ၊ ၼိုင်ႈယႂ်ႇၼိုင်ႈလီ ႁဵတ်းသူယႂ်ႇယႂ်ႇ။ သူၸဝ်ႈမႃးတူၺ်းလူး တီႈၵဵင်းမႆႇၼႆႉ ပေႃးမႃးယူႇၵဵင်းမႆႇၼႆႉ ၵႂႃႇဝႆႈၽြႃး ၵွင်းမူးလွႆၶမ်း ပေႃးၼႆၼႃႇ ဢလူဝ်း ၽြႃးၼႆႉ သမ်ႉပေႃးလႆႈႁႅၼ်တူၺ်း သူယႂ်ႇၼႃႇ ၼင်ႈႁေဝႆႈ ၽြႃးလူင်တီႈၵွင်းမူးလွႆၶမ်းၼႆႉ မၼ်းသူယႂ်ႇၼႃႇ ၼႃႇ။ ပေႃးဝႃႈပီႈၼွင်ႉတႆးမႃးၵဵင်းမႆႇတႄႉ ႁၼ်ယူႇၵႃႈ၊ ပေႃးၵႂႃႇဝႆႈၵွင်းမူးလွႆၶမ်းၼႆႉ ၵႂႃႇဝႆႈၽြႃးလူင်ၼႃႇ သူယႂ်ႇယႂ်ႇ၊ ၽြႃးလူင်သူယႂ်ႇယႂ်ႇ၊ ၽြႃးလူင်သူယႂ်ႇယႂ်ႇၼၼ်ႉ သမ်ႉတၢင်ႇၸိုဝ်ႈဝႃႈ လူင်ၽေႃႉတၼ်းၸႂ် ၼႆဝႃႈၼၼ်၊ လူင်ၽေႃႉတၼ်းၸႂ်ဝႃႈ။ ပေႃးၵႂၢမ်းတႆးႁဝ်း ပိူၼ်ႈဝႃႈ ၸဝ်ႈၽြႃးသူးတွင်းပေႉၼၼ်ႉၼႃႇ၊ ၸဝ်ႈၽြႃးသူးတွင်းပေႉ၊ ၸဝ်ႈၽြႃးသူးတွင်းပေႉၼႆႉ ပေႃးၵႂၢမ်းထႆးၼႆႉ ပိူၼ်ႈဝႃႈ ၸဝ်ႈတၼ်းၸႂ် ၼႆဝႃႈ၊ ၸဝ်ႈတၼ်းၸႂ်၊ တၼ်းၸႂ် ဝၢင်းပွင်ႇဝႃႈ သူးတွင်းပေႉၼႃႇ။ ၵႂၢမ်းမိူင်းႁဝ်း ပိူၼ်ႈဝႃႈ ၽြႃးသူးတွင်းပေႉ လႄႈ ၵႂၢမ်းမိူင်းထႆးၼႆႉ ႁဝ်းဝႃႈ ၽြႃးၸဝ်ႈတၼ်းၸႂ် ၼႆဝႃႈ၊ ၽြႃးၸဝ်ႈတၼ်းၸႂ်။ ၵူၼ်းဝၼ်းပုတ်ႉ ဢသၢၵ်ႈ 28 ၼႃႇ၊ 8 3 24 မီးသီႇ၊ ၼိုင်ႈ သွင် သၢမ် သီႇ။ ပီၼႆႉ ယူႇဢမ်ႇလီၼႃႇ၊ ယူႇဢမ်ႇလီ၊ ပၢႆးယူႇလီဢမ်ႇၶႅမ်ႉၼႃႇ၊ ၸႂ်ၵေႃႈသုၵ်ႉသၵ်ႉ၊ ၵၢၼ်ငိုၼ်းၵေႃႈဢမ်ႇလီ၊ ပၢႆးယူႇလီၵေႃႈဢမ်ႇၶႅမ်ႉ၊ ထၢတ်ႈၸႂ်ၵေႃႈသုၵ်ႉသၵ်ႉ။ ပီၼႆႉလႆႈဝႃႈ ၵျူဝ်ႇတူၵ်းဢႃႈၼႃႇ။ ၵူၼ်းဝၼ်းပုတ်ႉ ဢသၢၵ်ႈ 28 ၼႆႉ ၵျူဝ်ႇဢမ်ႇလီ။ ၼင်ႇႁိုဝ်တေလီၵေႃႈ ႁဵတ်းၶဝ်ႈယႃႇၵူႉလူႇ၊ ႁဵတ်းလူႇၵူၼ်းထဝ်ႈ၊ ႁဵတ်းလူႇပီႈၼွင်ႉႁိမ်းႁိူၼ်းႁိမ်းယေး၊ ႁဵတ်းၶဝ်ႈယႃႇၵူႉၵႂႃႇလူႇၵျွင်းၼႃႇ၊ ႁဵတ်းလူႇၶဝ်ႈယႃႇၵူႉ။ ယဝ်ႉၵေႃႈ ပွႆႇပႃယဵၼ် ဢသၢၵ်ႈၸေႇ၊ တဵၵ်းၶမ်းၽြႃး ဢသၢၵ်ႈၸေႇ၊ ယဝ်ႉၵေႃႈ ပွႆႇႁွႆ 4 ၵီႇလူဝ်ႇၼႃႇ။ ၵူၼ်းဝၼ်းပုတ်ႉၼႆႉ ပဵၼ်တူဝ်သီႇၼေႃႈ၊ 4 ၵီႇလူဝ်ႇ။ သိုဝ်ႉႁွႆ 4 ၵီႇလူဝ်ႇ ၵႂႃႇပွႆႇႁႂ်ႈၼႃႇ။ ပေႃးႁဵတ်းၸိူင်ႉၼႆၵေႃႈ တၢင်းမႆႈၵေႃႈပူၼ်ႉ၊ ၵၢၼ်ငိုၼ်းၵေႃႈတေလီမႃး၊ ၼႃႈႁိူၼ်းၵေႃႈတေလီ၊ ၸႂ်ၵေႃႈတေလီၼႃႇ။ ယူႇလီၵိၼ်ဝၢၼ်မႃးၶႃႈဢေႃႈ။ တူဝ်လႆႈႁဵတ်းမိူၼ်လုင်းသြႃႇလၢတ်ႈၼၼ်ႉၶႃႈ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 41 ၶႃႈဝႃႈ။ 41 ၼႆႉ ၵျူဝ်ႇႁၢႆႉ။ ပီၼႆႉလႆႈသတိ မီးသူပ်းမီးၵႂၢမ်း ၽိတ်းမေႃးၵၼ် ဢမ်ႇထုၵ်ႇၵၼ် ဢမ်ႇမႅၼ်ႈၵၼ်ၼႆ လႆႈဝႃႈတင်းပီဢႃႈၼႃႇ၊ ၸူဝ်ႈႁၢႆႉတင်းပီဢႃႈ။ ၼင်ႇႁိုဝ်တေလီၵေႃႈ လႆႈတဵၼ်းၸူဝ်ႈႁေ လႆႈတဵၼ်းႁႄႉၽေးႁေ ယဝ်ႉၵေႃႈ လူႇၶဝ်ႈသၢၼ် ၵႂႃႇသိုဝ်ႉၶဝ်ႈသၢၼ်ထူင်ယႂ်ႇယႂ်ႇ ၵႂႃႇလူႇၵျွင်းမုၼ်ၸဝ်ႈၼိုင်ႈထူင် သိုဝ်ႉၽႃႈဝႆသွင်ၽိုၼ် ဢၼ်မႂ်ႇမႂ်ႇၼႃႇ မိူဝ်းလူႇၵျွင်းမုၼ်ၸဝ်ႈ။ ဝႃႈပေႃးလႆႈလူႇၵေႃႈ ႁပ်ႉၽွၼ်းႁေ ယၢတ်ႇၼမ်ႉႁေ ၵေႃႈတင်ႈမႆႈသူၸဝ်ႈ မၼ်းသုၵ်ႉသၵ်ႉ လွင်ႈသုၵ်ႉသၵ်ႉသူၸဝ်ႈၵေႃႈတေလူတ်းယွမ်းႁၢႆၵႂႃႇၼၼ်ႉၶႃႈၼေႃႈ။ ၵမ်းၼႆႉ မႃးတူၺ်းထႅင်ႈ คนวันพฤหัสใส่สีเขียวได้ไหมครับ ไม่ได้ครับ สีเขียวกับสีดำห้ามใช้ครับ တေႃႇ ၵူၼ်းဝၼ်းပုတ်ႉ ဢသၢၵ်ႈ 46 ၼေႃႈ ၵိုတ်းတူဝ်ႁူၵ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း ဢေႃႈ။ ပီၼႆႉ ၵူၼ်းဝၼ်းပုတ်ႉ ဢသၢၵ်ႈ 46 ၼႆႉ ၸူဝ်ႈဢမ်ႇလီၼႃႇၶႃႈဝႃႈ ၸူဝ်ႈဢမ်ႇလီ။ ၸူဝ်ႈၼႆႉ မီးတၢင်းမႆႈ လွင်ႈၼႃႈႁိူၼ်းတႃယေး လွင်ႈတီႈယူႇတီႈသဝ်း လွင်ႈၵၢၼ်ငၢၼ်း လႄႈတင်းၵူၼ်းထဝ်ႈ လႄႈတင်းၵူၼ်းၽိဝ်လမ်ၶႃႈ ၸိူဝ်းၼႆႉ မီးပၼ်ႁႃၵၼ်။ ၼင်ႇႁိုဝ်တေလီၼၼ်ႉၵေႃႈ တႆႈတဵၼ်းဢသၢၵ်ႈၸေႈ လူႇတၢၼ်းၽြႃးပဵၼ်ၸဝ်ႈၼႃႇ တႆႈတဵၼ်းဢသၢၵ်ႈၸေႈ ဢသၢၵ်ႈလႆႈ 46 ၵေႃႈတႆႈ 48 ၼႃႇ 47 48 တႆႈ 48 တူၼ်ႈ မတ်ႉၸူႉၵၼ်ႁေ ၵႂႃႇတႆႈလူႇတၢၼ်းၽြႃး တီႈၽြႃးသူယႂ်ႇယႂ်ႇၼႃႇ ပႂ်ႉတေႃႇတဵၼ်းပေႃးမူတ်းၼႃႇ ပေႃးတဵၼ်းမူတ်းယဝ်ႉ ပေႃးၾႆးလပ်းယဝ်ႉၵေႃႈ ၶိုၼ်းဢဝ်မိုဝ်းၸဝ်ႈၵဝ်ႇၼႆႉ ၸီႉသႂ်ႇၾႆးတဵၼ်းၼၼ်ႉ ၵႃႈတီႈႁွႆးဝွတ်ႇၼၼ်ႉ လၢတ်ႈဝႃႈ ၵႃႈပဵၼ်တၢင်းမႆႈၵူႈမဵဝ်း ၵႃႈပဵၼ်လွင်ႈသုၵ်ႉၸႂ်ၵူႈမဵဝ်း ၵႃႈပဵၼ်လွင်ႈတုၵ်ႉၶၸႂ်တင်းသဵင်ႈ ႁႂ်ႈလပ်းၵႂႃႇ ႁႂ်ႈမၼ်းမွတ်ႇၵႂႃႇ ႁႂ်ႈမၼ်းယဵၼ်ၵႂႃႇ မိူၼ်ၼင်ႇၾႆးလပ်းၼႆႉသေၵမ်းၶႃႈ ဝႃႈၼႆ။ ပေႃးဝႃႈၸိူင်ႉၼၼ်ၵေႃႈ ၶိုၼ်းဝႆႈၽြႃးပဵၼ်ၸဝ်ႈႁေ သူးတွင်းႁႂ်ႈယူႇလီၵိၼ်ဝၢၼ် ႁႂ်ႈလီသေဢွၼ်တၢင်းသေၵဝ်ႇၵေႃႈ မိူဝ်းႁိူၼ်းႁေၼႃႇ။ ပီၼႆႉ ၸူဝ်ႈဢမ်ႇလီၶႃႈ။ ၵူၼ်းလုၵ်ႈဝၼ်းသုၵ်း ဢသၢၵ်ႈ 30 ၼေႃႈ 8 3 24 မီးႁူၵ်း။ ဝၼ်းသုၵ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းသုၵ်း ဢသၢၵ်ႈ 30 ပီၼႆႉ ၸူဝ်ႈဢမ်ႇလီၼႃႇ မီးတၢင်းမႆႈၼမ် မီးပၼ်ႁႃၼမ်တႄႉတႄႉ။ ဢဝ်ၶႅပ်းတိၼ်ၵဝ်ႇၼိုင်ႈၵူႈ ၵူၼ်ႈၵဝ်ႇၼိုင်ႈၽိုၼ် သိူဝ်ႈၵဝ်ႇၼိုင်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉ ၼႂ်းယၢမ်း 10 မူင်းၵၢင်ၶိုၼ်း ႁႂ်ႈမႅၼ်ႈဝၼ်းသဝ် ဢဝ်ၵႂႃႇၶူဝ်းယွၵ်း ၵႂႃႇပႅတ်ႈလွင်ႈၼမ်ႉႁေ ၵေႃႈလၢတ်ႈဝႃႈ ၵႃႈပဵၼ်ယၢၼ်ႇသူႇတင်းသဵင်ႈ ၵႃႈပဵၼ်ၽေးၶဵၼ်တင်းသဵင်ႈ ၵႃႈပဵၼ်လွင်ႈလိူတ်ႇလွင်ႈမႆႈ လွင်ႈသုၵ်ႉၸႂ်မႆႈၸႂ် လွင်ႈလူႉလွင်ႈသုမ်းတင်းသဵင်ႈၼၼ်ႉ ႁႂ်ႈမၼ်းလွင်ႈလႆၵႂႃႇၸွမ်းၶူဝ်းယွၵ်းၼႆႉသဵင်ႈသဵင်ႈ ၽိုင်ႈ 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 ဝႃႈၼႆသၢမ်ၵမ်း။ ယဝ်ႉၵေႃႈ ဢဝ်ၶူဝ်းဢၼ်ႁၢင်ႈႁႅၼ်းၵႂႃႇၼၼ်ႉ ယႃႇပေသႂ်ႇထူင်ၼႃႇ ဢဝ်တူႈလုင်းတူႈလုင်းလေႃးၵၼ် ယဝ်ႉၵေႃႈ ပိုတ်ႇလူင်းၼမ်ႉၵႂႃႇ။ ပေႃးပိုတ်ႇလူင်းၼမ်ႉမႃးၵေႃႈ မိူဝ်းႁိူၼ်းႁေၵေႃႈလႆႈဢႃႈ။ ၵူၼ်းဝၼ်းၸၼ် ဢသၢၵ်ႈ 30 ၼေႃႈ။ ဢသၢၵ်ႈ 30 ၼႆႉ 8 3 24၊ 8 3 24 မီး 6၊ 1 2 3 4 5 6။ ၵူၼ်းဝၼ်းၸၼ် ဢသၢၵ်ႈ 30 ပီၼႆႉ ၵဵဝ်ႇဢမ်ႇလီၶႃႈ၊ ၵဵဝ်ႇဢမ်ႇလီ။ ပွႆႇပႃဢသၢၵ်ႈၸေး ၼႃႇ၊ ႁဵတ်းၶဝ်ႈယႃႇၵူႉလူႇ ယဝ်ႉၵေႃႈ တဵၵ်းၶမ်းၽြႃး ဢသၢၵ်ႈၸေး ၼေႃႈ၊ တဵၵ်းၶမ်းၽြႃးႁေ ပွႆႇပႃႁေ သိုဝ်ႉႁွႆပွႆႇ 3 ၵီႇလူဝ်ႇ ယဝ်ႉၵေႃႈ တႆႈတဵၼ်းၵျူဝ်ႇ တဵၼ်းႁႄႉၽေးႁေ ၸိူဝ်းၼႆႉ ႁဵတ်းၶဝ်ႈယႃႇၵူႉလူႇႁေ ၼႆႉၼေႃႈ၊ တေလႆႈပူၼ်ႉတၢင်းမႆႈၶႃႈၼေႃႈ။ လႄႈ ပၢႆးယူႇလီၵေႃႈ ႁႂ်ႈသတိၼႃႇ ပီၼႆႉ ယႃႇပေၵိၼ်ၶွင်မွင်ၶွင်လွင်းၼႃႇ။ ၵူၼ်းဝၼ်းသုၵ်း ဢသၢၵ်ႈ 32 ပီၼႆႉ တႆႈတဵၼ်း ဢသၢၵ်ႈၸေး လႄႈ တင်းသွမ်းတေႃႇဢသၢၵ်ႈၸေးႁေၼႃႇ။ ၵူၼ်းဝၼ်းဢႃးတိတ်ႉ 38၊ 1 2 3 4 5 6။ ၵူၼ်းဝၼ်းတိတ်ႉ ဢသၢၵ်ႈ 38 ၵေႃႈ တူဝ် 6 ၼႃႇ။ လီယူႇၶႃႈ။ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 38 လီယူႇၶႃႈ၊ ၸူဝ်ႈလီယူႇၶႃႈ။ ၸူဝ်ႈလီ လၢပ်ႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ ၸိုဝ်ႈသဵင်လီ ၵူၼ်းၸွႆႈၵူၼ်းထႅမ်ၵေႃႈၼမ်ၶႃႈ။ ၵူၼ်းဝၼ်းသုၵ်း လႄႈ ဝၼ်းဢင်းၵၢၼ်း ႁူမ်ႈပွင်ၵၼ် ၸွင်ႇလီၶႃႈ။ လီၶႃႈဢေႃႈ၊ လီတႄႉတႄႉၶႃႈ။ ၵူၼ်းဝၼ်းဢႃးတိတ်ႉ 37 ၵေႃႈ တူဝ် 5၊ 1 2 3 4 5။ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 37 ပီၼႆႉ ၸူဝ်ႈဢမ်ႇလီၶႃႈ။ ႁႂ်ႈလႆႈဢဝ်ၶူဝ်းယွၵ်းၵႂႃႇပႅတ်ႈႁေၼႃႇ၊ ဢဝ်သွၵ်းတိၼ်ယွၵ်းၼိုင်ႈၵူႈ ၵူၼ်ယွၵ်းၼိုင်ႈၽိုၼ် သိူဝ်ႈယွၵ်းၼိုင်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉ ယၢမ်းၵၢင်ၶိုၼ်း 10 မူင်းၶႃႈ။ ပူၼ်ႉတၢင်းမႆႈဢဝ်ၶႃႈၼေႃႈ၊ ပႅတ်ႈႁေၵေႃႈ လၢတ်ႈဝႃႈ ၵႃႈပဵၼ်တၢင်းမႆႈၵူႈမဵဝ်း ပျႅတ်ႉသၼႃႇၵူႈမဵဝ်း လွင်ႈသုၵ်ႉၸႂ် လွင်ႈမႆႈၸႂ်ၵူႈမဵဝ်း လွင်ႈၵႂႃႇၸွမ်းၶူဝ်းယွၵ်းသဵင်ႈသဵင်ႈၶႃႈ ၼႆၼႃႇ။ ၵူၼ်းဝၼ်းၽတ်း ဢသၢၵ်ႈ 30၊ 8 3 24 ၵိုတ်း 6၊ 1 2 3 4 5 6။ ပီၼႆႉ လႆႈသတိသူပ်းၵႂၢမ်းၼႃႇ။ ၵူၼ်းဝၼ်းၽတ်း ဢသၢၵ်ႈ 30 သတိသူပ်းၵႂၢမ်း မီးသူပ်းမီးၵႂၢမ်းတင်းပီ ၼင်ႇႁိုဝ်တေလီ ၵေႃႈ သိုဝ်ႉၶဝ်ႈသၢၼ်ထူင်လူင်ယႂ်ႇယႂ်ႇ ၵႂႃႇလူႇၵျွင်းႁေ ယဝ်ႉၵေႃႈ သိုဝ်ႉၽႃႈဝႆသွင်ဝႆ ၵႂႃႇလူႇၵျွင်းႁေ။ ၵူၼ်းဝၼ်းတိတ်ႉ ဢသၢၵ်ႈ 17 ပီၼႆႉ ၸူဝ်ႈဢမ်ႇလီၶႃႈ၊ မီးတၢင်းမႆႈၼမ်ၶႃႈ။ တႆႈတဵၼ်းၸူဝ်ႈႁေ ၵႂႃႇလူႇတဵၼ်း ၽယွင်းတႅင်ႇ ဢသၢၵ်ႈၸေး တီႈၽြႃးပဵၼ်ၸဝ်ႈႁေၼႃႇ။ ဝၼ်းပုတ်ႉ ဢသၢၵ်ႈ 24 ဢၼ်ၼႆႉ တၢင်ႇသွမ်းတေႃႇသၢၵ်ႈၸေးႁေၵၼ်ၼႃႇ။ ပီၼႆႉ လၢပ်ႈဢမ်ႇလႅင်း လၢပ်ႈဢမ်ႇႁႅင်းၶႃႈ လၢပ်ႈဢမ်ႇလီ ၵေႃႈ တၢင်ႇသွမ်းတေႃႇသၢၵ်ႈၸေး မီးၶဝ်ႈ သိုဝ်ႉၶဝ်ႈၼဵဝ်မႃးပၼ်ႈ ႁဵတ်းၵွၼ်ႈ ႁဵတ်းၵွၼ်ႈ 26 ၵွၼ်ႈၶႃႈ။ ယဝ်ႉၵေႃႈ သိုဝ်ႉၵူၺ်ႈမႃးႁႂ်ႈၵွပ်ႇ မႃးပွၵ်ႇပိူၵ်ႇႁေ ၵေႃႈဢဝ်မိတ်ႈၵႅတ်ႇ ႁဵတ်းပွတ်း ႁဵတ်းပွတ်း ၵူၺ်ႈၵေႃႈ 26 ပွတ်း ၼမ်ႉႁႂ်ႈၵွၵ်းၶႃႈၼႃႇ တၢင်ႇသွမ်းတေႃႇသၢၵ်ႈၸေး။ ၵူၼ်းဝၼ်းၽတ်း ဢႃႇယု 20 ၶႃႈၼေႃႈ။ ၵူၼ်းဝၼ်းၽတ်း ဢႃႇယု 20၊ 8 2 16။ မီး 4၊ 1 2 3 4။ ပီၼႆႉ ၼႃႈႁိူၼ်းသုၵ်ႉသၵ်ႉ ၸၢင်ႈလႆႈၶၢႆႉတီႈယူႇ လႆႈၶၢႆႉတီႈႁဵတ်းၵၢၼ် တင်းၵူၼ်းၼႂ်းႁိူၼ်း ဢမ်ႇထုၵ်ႇၵၼ် ဢမ်ႇမႅၼ်ႈၵၼ်ၶႃႈ။ ႁႂ်ႈတႆႈတဵၼ်းဢသၢၵ်ႈၸေး လူႇတၢၼ်းၽြႃးပဵၼ်ၸဝ်ႈႁေၼႃႇ။ ၵူၼ်းဝၼ်းၸၼ် ဢသၢၵ်ႈ ဢၼ်လႂ် 250 ၵူၺ်း။ ဢဝ်ၶိူင်ႈၶိတ်ႉလဵၵ်ႉဢႃႈ မႃးၶၢႆႁႃႉ။ ဢူၼ်းၼႃႇ။ ၶွပ်ႈၶုၼ်း ၶွပ်ႈၶုၼ်းၼမ်ၼမ် တီႈမႃးၸွႆႈ။ ၸွမ်း မႃးလႆႈလႆႈ။ မၢၼ်ႇၵေႃႈ ႁဵတ်းဝႆႉၶိုၼ်းၼႃႇ မၢၼ်ႇၶဵဝ်ၶဵဝ်။ ဢေႃႈၶႃႈ။ ၼမ်ႉမၼ်းၽၼ်ၵေႃႈ ႁဵတ်းထႅင်ႈဢႃႈ၊ မိူဝ်ႈဝႃး မႃးသူင်ႇထႅင်ႈ 2000 ဢႃႈ။ ၼၼ်ႉလႆႈၼႃႇ 3 လိူၼ်ၼၼ်ႉၵေႃႈလႆႈ။ 3 လိူၼ် ၵမ်း 2000 3000၊ ဝၼ်းၼၼ်ႉ ႁဵတ်းၵမ်း 5000 မၼ်းမီးတီႈဝႆႉ မၼ်းၶပ်ႉ တီႈဝႆႉတဵမ်။ လႆႈၶၢႆယူႇလႄႈ လႆႈၶၢႆၵမ်း ပေႃးမူတ်းၵၼ်မႃး ၽွမ်ႉၵၼ်။ ဢေႃႈၶႃႈ။ ၵမ်းၼၼ်ႉ ၽၢၼ်သၢမ်။ လုၵ်ႉမၼ်းၶႃႈ။ ဢၼ်ၼၼ်ႉၼႃႇ ဢၼ်ၼၼ်ႉႁဝ်းဢႃႈ။ ၶဝ်ႈတၢင်းလႂ်။ ဢေႃႈၼေႃႈ တူၺ်းဢဝ်ဢႃႈ ၶဝ်ႈဢႃႈ။ တၢင်းႁဝ်းဢႃႈ။ လႆႈႁူၵ်းမၢၼ်ႇ။ မၢၼ်ႇ ပွၵ်ႈမႃးမူင်းၼႃႇၶႃႈၼႃႇ။ ၵူၼ်းဝၼ်းသုၵ်း ဢသၢၵ်ႈ 27 ၶႃႈၼေႃႈ။ ၵူၼ်းဝၼ်းသုၵ်း ဢသၢၵ်ႈ 27။ 8 3 24 မီး 3 1 2 3။ ၵူၼ်းဝၼ်းသုၵ်း ဢသၢၵ်ႈ 27 ပီၼႆႉ ၸူဝ်ႈၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ တၢင်းႁၵ်ႉလီ ပၢႆးယူႇလီၵေႃႈၶႅမ်ႉ။ လႆႈလူတ်ႉမႂ်ႇ လူတ်ႉၶိူင်ႈမႂ်ႇ လူတ်ႉယူၼ်းမႂ်ႇၶႃႈၼေႃႈ။ လူတ်ႉယူၼ်းၼႆႉ ပိူၼ်ႈႁွင်ႉၵႃးၼေႃႈ၊ လႆႈၵႃးမႂ်ႇ လႆႈသၢင်ႇၵႄႇမႂ်ႇၼေႃႈ။ ပီၼႆႉ ၸူဝ်ႈလီလၢပ်ႈလီ တႄႉတႄႉၶႃႈ။ ၵူၼ်းဝၼ်းသုၵ်း ဢသၢၵ်ႈ 30၊ 8 3 24 မီး 6၊ 1 2 3 4 5 6။ ၵူၼ်းဝၼ်းသုၵ်းၼႆႉၼႃႇ ပီၼႆႉမီးၶေႃႈ ဢဝ်ၶႅပ်းတိၼ်ၵဝ်ႇၼိုင်ႈၵူႈ ၵူၼ်ႈၵဝ်ႇၼိုင်ႈၽိုၼ် သိူဝ်ႈၵဝ်ႇၼိုင်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉႁႂ်ႈၼႃႇ။ ဢဝ်လႄႈ ထႆႇလႄႈ ၵႂႃႇပႅတ်ႈလွင်ႈၼမ်ႉႁႂ်ႈ လၢတ်ႈဝႃႈ ၵႃႈပဵၼ်တၢင်းမႆႈၵူႈမဵဝ်း လွင်ႈသုၵ်ႉၸႂ် လွင်ႈလူႉ လွင်ႈသုမ်း လွင်ႈလိူတ်ႇ လွင်ႈမႆႈ တင်းသဵင်ႈ ၽိုင်ႈ ၽိုင်ႈ ၽိုင်ႈၼႆ ႁႂ်ႈလွင်ႈၵႂႃႇၸွမ်းၶူဝ်းယွၵ်ႈ လွင်ႈၵႂႃႇၸွမ်းၼမ်ႉၸွမ်းၼႆး သဵင်ႈသဵင်ႈၶႃႈ ဝႃႈၼႆၼႃႇ။ ယဝ်ႉၵေႃႈ ပိုတ်ႇလူင်းၼမ်ႉၵႂႃႇ။ ပေႃးဝႃႈ ပိုတ်ႇလူင်းၼမ်ႉယဝ်ႉၵေႃႈ မိူဝ်းႁိူၼ်းၼႃႇ ယႃႇပေတူၺ်းဢဝ်ၼႃႇ၊ ၸူမ်ၵေႃႈယဝ်ႉ ဢမ်ႇၸူမ်ၵေႃႈယဝ်ႉ ယႃႇပေတူၺ်း။ ပေႃးပိုတ်ႇပႅတ်ႈယဝ်ႉ ယႃႇပေတူၺ်း။ ပေႃးတေၵႂႃႇပႅတ်ႈၼႆ ယႃႇပေသႂ်ႇထူင်ၼႃႇ၊ ႁႂ်ႈဢဝ်တူၺ်းလုင်း တူၺ်းလုင်း လေႃးၵၼ်ႁႂ်ႈၼၼ်ႉၵူၺ်း သၢမ်မဵဝ်းၼၼ်ႉ။ သွၵ်းတိၼ်ၵူႈၼိုင်ႈ ၵူၼ်ႈၽိုၼ်ၼိုင်ႈ သိူဝ်ႈၽိုၼ်ၼိုင်ႈ ဢဝ်တူၺ်းလုင်း တူၺ်းလုင်း လေႃးၵၼ် ယဝ်ႉၵေႃႈ ပိုတ်ႇလူင်းၼမ်ႉၵႂႃႇၼၼ်ႉၼႃႇ။ 082 3209 2940 ဢၼ်ၼႆႉ ႁႃမႂ်ႇၶႃႈ။ 080 430 4896 ႁႃမႂ်ႇၶႃႈၼႃႈ။ ယိၼ်းၸူမ်းၼမ်ၼမ်ၶႃႈ။ မိူၼ်ၵၼ်ၶႃႈ ယိၼ်းၸူမ်းၶႃႈ ယိၼ်းၸူမ်းၼမ်ၼမ်ၶႃႈ။ ၵူၼ်းဝၼ်းသဝ် ဢသၢၵ်ႈ 29၊ 8 3 24 မီး 5၊ 1 2 3 4 5။ ၵူၼ်းဝၼ်းသဝ် ဢသၢၵ်ႈ 29 ပီၼႆႉ ၼႃႈႁိူၼ်းသုၵ်ႉသၵ်ႉ တၢင်းႁၵ်ႉဢမ်ႇလီ ၼႃႈႁိူၼ်းဢမ်ႇလီ တီႈၵၢၼ်တီႈငၢၼ်းဢမ်ႇလီ တီႈယူႇတီႈသဝ်းၵေႃႈဢမ်ႇလီ ၸၢင်ႈလႆႈၶၢႆႉ တီႈယူႇတီႈသဝ်းၸၢင်ႈလႆႈၶၢႆႉ ၵၢၼ်ငၢၼ်းၸၢင်ႈလႆႈၶၢႆႉ ၾႆးၸၢင်ႈမႆႈႁိူၼ်းမႆႈတီႈယူႇ မီးတၢင်းမႆႈၼမ်လႄႈ ၵူၼ်းၽိဝ်လမ် ၵူၼ်းၼိူဝ်ႉလမ်ၵေႃႈဢမ်ႇမႅၼ်ႈ ၵူၼ်းထဝ်ႈၵေႃႈဢမ်ႇပေႃးမႅၼ်ႈၵၼ်။ ပေႃးၸိူင်ႉၼၼ်ၵေႃႈ လူဝ်ႇလႆႈ ၼင်ႇႁိုဝ်တေလီၼၼ်ႉၵႃႈ လူဝ်ႇလႆႈလူႇတဵၼ်းဢသၢၵ်ႈၸေႈ ၵႂႃႇသိုဝ်ႉၽႅဝ်တႅင်ႇ ဢသၢၵ်ႈၸေႈၼႃႇ တဵၼ်းလႅင်းၼႆႉ ၵႂႃႇတႆႈတီႈ တေႃႇၼႃႈၽြႃးပဵၼ်ၸဝ်ႈသူယႂ်ႇယႂ်ႇၼႃႇ ၵႂႃႇတႆႈ 31 တူၼ်ၼႃႇ ဢသၢၵ်ႈ 29 ၼႃႇ တႆႈ 31 တူၼ် တႆႈလူႇတၢၼ်းၽြႃးပဵၼ်ၸဝ်ႈႁေဝႃႈ ပႂ်ႉတေႃႇတဵၼ်းပေႃးမူတ်းဢႃႈ ပေႃးၽႆးတဵၼ်းမူတ်းယဝ်ႉၵေႃႈ ၶိုၼ်းဢဝ်မိုဝ်းႁဝ်းၼႆႉ ၸီႉသႂ်ႇလၢတ်ႈဝႃႈ ၵႃႈပဵၼ်တၢင်းမႆႈၵူႈမဵဝ်းမဵဝ်း ၵႃႈပဵၼ်လွင်ႈသုၵ်ႉၸႂ်ၵူႈမဵဝ်း ၵႃႈပဵၼ်ပျႃႉသၼႃႇပၼ်ႁႃၵူႈမဵဝ်းမဵဝ်းၼၼ်ႉ ယွၼ်းႁႂ်ႈမၼ်းလပ်းၵႂႃႇ ယဵၼ်ၵႂႃႇ ဝွတ်ႈၵႂႃႇ မိူၼ်ၼင်ႇၽႆးတဵၼ်းလပ်းၼႆႉသေၵမ်းၶႃႈ ဝႃႈၼႆ။ ပေႃးယဝ်ႉဝႃႈၵေႃႈ ၶိုၼ်းၵၼ်ႇတေႃးၽြႃးပဵၼ်ၸဝ်ႈ ဝႆႈၽြႃးပဵၼ်ၸဝ်ႈႁေမိူဝ်း ယွၼ်းပိုင်ႈၵုင်ႇၽြႃးပဵၼ်ၸဝ်ႈ ပိုင်ႈၵုင်ႇပႃႇရမီႇၽြႃးပဵၼ်ၸဝ်ႈဝႃႈ ႁႂ်ႈၶႃႈၸိုဝ်ႈဝႃႈၸၢႆးၼႆႉ ဢသၢၵ်ႈဢၼ်ၼႆႉ ၵိူတ်ႇဝၼ်းၼႆႉ ႁႂ်ႈၶႃႈလႆႈယူႇလီၵိၼ်ဝၢၼ် မီးတူဝ်ၶျၢမ်းသႃႇ ၸႂ်ၶျၢမ်းသႃႇ ၵႂႃႇတင်းပီ ႁႂ်ႈႁဵတ်းၵၢၼ်သင်ၵေႃႈ ႁႂ်ႈၶိုၼ်ႈယႂ်ႇမႂ်ႇသုင် ႁဵတ်းၵၢၼ်သင်ၵေႃႈ ႁႂ်ႈမီးၵူၼ်းၸွႆႈထႅမ် ႁဵတ်းၵၢၼ်သင်ၵေႃႈ ႁႂ်ႈပေႉပိူၼ်ႈ ႁႂ်ႈၶႃႈလႆႈယူႇလီၵိၼ်ဝၢၼ် ၽေးၵၢင်းယၢၼ်ၵၢင်းၵႂႃႇ မၼ်းတႃႇမိူဝ်းၼႃႈၶႃႈၼႆ သူးတွင်းတီႈၽြႃးပဵၼ်ၸဝ်ႈ ႁႂ်ႈမိူဝ်းႁိူၼ်းလႄႈၼႃႇ။ 0945254041 ဢၼ်ၼႆႉ ၶႂ်ႈၸႂ်ႉၵေႃႈၸႂ်ႉလႆႈၼႃႇ ၶႂ်ႈၸႂ်ႉၵေႃႈၸႂ်ႉလႆႈ ၵူၺ်းၵႃႈ မၼ်းပႃးတူဝ်ငိုၼ်းၵူၺ်း တူဝ်ငိုၼ်းမီးတူဝ် ၶႂ်ႈၸႂ်ႉၵေႃႈၸႂ်ႉလႆႈၼႃႇ။ ယိၼ်းၸူမ်းၼမ်ၼမ်ၶႃႈ။ ၵူၼ်းဝၼ်းသွၵ်ႉၵျႃႇ ဢသၢၵ်ႈ 19 ၼေႃႈ၊ 19 ၵေႃႈ ၼိုင်ႈ သွင် သၢမ်။ ၵူၼ်းဝၼ်းသွၵ်ႉၵျႃႇ ဢသၢၵ်ႈ 19 ပီၼႆႉ ၵျူဝ်ႇၸႃႇတႃႇလီတႄႉတႄႉၶႃႈ။ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ ယူႇလီၵိၼ်ဝၢၼ်တင်းပီ ၵႂႃႇတၢင်းလႂ်ၵေႃႈ ၵႂႃႇလွတ်ႈၽေး မႃးလွတ်ႈၽေးၶႃႈ။ ဝၼ်းသၼေႇ ဢသၢၵ်ႈ 42 ဝႃႈ ပီၼႆႉ ၵျူဝ်ႇၵေႃႈလီယူႇၼႃႇ ၵျူဝ်ႇၵေႃႈလီ ၸိုဝ်ႈသဵင်ၵေႃႈလီ တႆးၵေႃႉၵဝ်ႇၵေႃႈ ၶိုၼ်းႁူပ်ႉၵၼ် တႆးၵေႃႉမႂ်ႇၵေႃႈ ၶိုၼ်းႁၼ်ၵၼ် တႆးၵေႃႉမႂ်ႇၵေႃႈ လႆႈထႅင်ႈၼမ် လီယူႇ။ ၵူၼ်းဝၼ်းသၼေႇ ဢသၢၵ်ႈ 42 ၼႆႉၼႃႇ ၵျူဝ်ႇလီ လၢပ်ႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီၼႃႇ ယဝ်ႉၵေႃႈ တႆးၵေႃႉလီ။ မႂ်ႇသုင်ၶႃႈ ၵိူတ်ႇဝၼ်းသုၵ်း ဢသၢၵ်ႈ 23၊ 8 2 16 မီး 4၊ 4 တင်း 3 မီး 7 ၼႃႇ။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းလုၵ်ႈဝၼ်းသုၵ်း ဢသၢၵ်ႈ 23 ပီၼႆႉ ၵျူဝ်ႇလီတႄႉတႄႉၶႃႈ။ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ ယူႇလီၵိၼ်ဝၢၼ်တင်းပီ တူဝ်ၵျေႃႇၸႂ်ၵျေႃႇတင်းပီၶႃႈ။ ၵႂႃႇလွတ်ႈၽေး မႃးလွတ်ႈၽေးလီၶႃႈ။ ၵႂႃႇတၢင်းလႂ်ၵေႃႈ လွတ်ႈၽေးၶႃႈ။ 0880821791 ဢၼ်ၼႆႉ ႁႃမႂ်ႇၶႃႈ။ 0621433485 ၼႃႇ။ မၼ်းပႃးတူဝ်ငိုၼ်းႁႂ်ႈတူဝ်ၼႃႇ၊ မၼ်းပႃးတူဝ်ငိုၼ်းႁႂ်ႈတူဝ်။ ပေႃးၶႂ်ႈၸႂ်ႉၵေႃႈၸႂ်ႉလႆႈ တႄႇဝႃႈ ငိုၼ်းမၼ်း ဢမ်ႇပႃးၵူၺ်း၊ ဢမ်ႇပႃးငိုၼ်း။ မီးငိုၼ်းၼႃႇၵေႃႈ ပႃးငိုၼ်းၵေႃႈၼေႃႈ။ မီးတူဝ်ငိုၼ်း ႁႂ်ႈမီးတူဝ်ငိုၼ်းႁႂ်ႈၵေႃႈ ပေႃးၵႂႃႇသိုဝ်ႉပိူဝ်းထူဝ်းရသပ်း ႁႂ်ႈမီးတူဝ်ငိုၼ်းႁႂ်ႈ။ 0944614897 ဢၼ်ၼႆႉ ၸႂ်ႉလႆႈၶႃႈ။ မႂ်ႇသုင်ၶႃႈ မၢႆၽူင်း 0940392505 ဢၼ်ၼႆႉ ႁႃမႂ်ႇၶႃႈ။ ႁႄႇလူဝ်ႇၶႃႈ။ ဢူၼ်းမႃး 100။ ဢေႃႈၶႃႈ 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 ထၢၼ်ႇၼႃႇၶႃႈ။ ၶွပ်ႈၶုၼ်းၶႃႈ ၶွပ်ႈၸႂ်ၶႃႈ ၶႃႈ ၸူမ်းၶႃႈ။ 0961937280 ဢၼ်ၼႆႉ ႁႃမႂ်ႇၶႃႈ။ ဝၼ်းပုတ်ႉ ဢသၢၵ်ႈ 23၊ 8 2 16၊ မီးၸဵတ်းၼေႃႈ၊ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ဢၼ်ၼႆႉ ၵျူဝ်ႇလီၶႃႈၼႃႇ။ ၵူၼ်းဝၼ်းပုတ်ႉ ဢသၢၵ်ႈ 23 ၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီၶႃႈ။ ၵၢၼ်ငၢၼ်းလီ ၵၢၼ်ငိုၼ်းလီဢေႃႈ၊ ယူႇလီၵိၼ်ဝၢၼ်ၶႃႈ။ 0947476516 ဢၼ်ၼႆႉ ႁႃမႂ်ႇၶႃႈၼႃႇ၊ မၼ်းမီး 76 ၶႃႈ။ 099 ဢၼ်ၵၼ်ႇတေႃးၶႃႈ၊ 0929994878 ဢၼ်ၼႆႉ ၶႅမ်ႉတႄႉတႄႉၶႃႈ။ ပႃႈယူႇသႂ် ႁႄႇလူဝ်ႇၶႃႈ။ ဢၼ် တေႁၢင်ႈၼႃႇ တေပႆတၢင်ႇႁႃႉ။ ဢေႃႈ လႆႈ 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 လႆႈ။ ဢသၢၵ်ႈၵႃႈႁိုဝ်။ ဢေႃႈ ၵမ်းၼႆႉ ၵမ်းၼႆႉ ၵမ်းတွၵ်ႇဢႃႈၼႃႇ။ 2525 ၵမ်းၼႃႇ 2525 ၼႆႉၵေႃႈ 1344 1344 1384 မီး 0 မီး 4 ဢသၢၵ်ႈ 40 ဢဝ် ဢသၢၵ်ႈ 40 ဢဝ်ဝႃႈ ၵိူတ်ႇဝၼ်းသင် လိူၼ် 12 မႂ်ႇ 5 ၶမ်ႈ ၵူၼ်းဝၼ်းၸၼေႇၼေႃႈ။ ဝၼ်းၸၼေႇၼႃႇ ၵူၼ်းဝၼ်းသဝ်။ 2525 ၼႆႉၵေႃႈမီး 7 ထူႇၸိတ်ႉ ထူႇၵီႇ ပွႆး ဢွင်ႇလၢၼ်ႇ ၸၼေႇ 10 ပီ ၵႅတ်ႇတေး 19 29 ယႃႇႁူး 12 41 သွၵ်ႉၵျႃႇ 21 62 မိူဝ်ႈလဵဝ်ၼႆႉ ဢသၢၵ်ႈ 40 40 ၼႆႉၵေႃႈ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ၵျူဝ်ႇၵေႃႈလီယူႇ တေႃႈလဵဝ်ၼႆႉ ၵျူဝ်ႇလီယူႇၼႃႇ။ ၵျူဝ်ႇလူင်ၼႆႉ ယူႇဢထုၼ်း တေပဵၼ်ၵူၼ်းမီးငိုၼ်းမီးၶမ်း မီးတီႈႁိူၼ်းတီႈသူၼ် သိုဝ်ႉလႆႈတီႈႁိူၼ်းတီႈသူၼ် မီးငိုၼ်းမီးၶမ်း ၵၢၼ်ငၢၼ်းလီ ယဝ်ႉၵေႃႈ ၵၢၼ်ငၢၼ်းလီ ယဝ်ႉၵေႃႈ လုၵ်ႈလၢင်းလီ မီးလုၵ်ႈလႆႈ လုၵ်ႈလီၵႄႈၼႃႇ မီးလုၵ်ႈၵေႃႈလီၵႄႈ သွင်ၵေႃႉၼေႃႈ လုၵ်ႈၼႆႉလီၼႃႇ လီ လုၵ်ႈလီ လႆႈပိုင်ႈဢႃႈ လႆႈတင်းသွင် လႆႈပိုင်ႈတင်းသွင်ၵေႃႉ။ ၼႂ်းၵႃႇၼၼႆႉ ၵၢၼ်ငၢၼ်းလီဢႃႈ ယူႇလီၵိၼ်ဝၢၼ် ၵၢၼ်ငၢၼ်းၵေႃႈ လီၵႂႃႇတိၵ်းတိၵ်းဢႃႈ။ မၼ်းတေယူႇ 21 ပီၵွၼ်ႇၼေႃႈ။ တင်ႈတႄႇၼႆႉၵႂႃႇၼႆႉ ၼပ်ႉၵႂႃႇ 21 ပီၼႆႉ ၸူဝ်ႈလီၵႄႈၼႃႇ။ 21 ပီ။ ဢၼ်သဵင်ႈ 600 ဢေႃႈ။ လီဢိူဝ်ႈ လူဝ်ႇတႆႈတေႃႈလဵဝ်ၼႆႉ။ ပေႃးထႅင်ႈလိူၼ်ၼႃႈၼၼ်ႉ ပဵၼ်လိူၼ်လတ်းတၢမ်ႇယဝ်ႉလူးၼႆႉ။ မၼ်းၸႂ်ႈလိူၼ် 5 လိူၼ် 5 လိူၼ်လတ်းတၢမ်ႇ။ ၵူၼ်းဝၼ်းသဝ်ၼႆႉ လိူၼ် 5 ပဵၼ်လိူၼ်လတ်းတၢမ်ႇဢႃႈ။ ဢေႃႈ ဢေႃႈ။ တေတႆႈမိူဝ်ႈလဵဝ်ၼႆႉၼႄႇ ပေႃးတႆႈၵေႃႈ ဝၼ်းဢင်းၵၢၼ်းၼႆႉ ပဵၼ်ဝၼ်းထုၼ်းၼေႃႈ။ ဝၼ်းထုၼ်းၼႃႇ ဝႃႈ မိူဝ်ႈၼႆႉဝၼ်းသဝ် မိူဝ်ႈၼိုင်ႈ ဝၼ်းသဝ်ၵေႃႈ ဝၼ်းတိတ်ႉ ဝၼ်းၸၼ် ထႅင်ႈ 2 ဝၼ်းၵူၺ်း ၼႃႇ။ ဝၼ်းထုၼ်းၼႃႇ ဝၼ်းဢင်းၵၢၼ်း ဝၼ်းထုၼ်း ဝၼ်းလီၼၼ်ႉ။ ၶိုၼ်းထူဝ်းမႃးထႅင်ႈၵမ်းၼႃႇ ၵူဝ်လိုမ်းၼႃႇ။ ဢၼ်ၼႆႉ ၸိုဝ်ႈၼၢင်းသင်ၵေႃႈ မိူဝ်ႈၵႆႈၼႆႉ။ လူဝ်ႇတႆႈတဵၼ်းလၢပ်ႈၸွမ်း မိူဝ်ႈလၢပ်ႈၼႆႉ ဢမ်ႇႁႅင်းလႄႈ ဢမ်ႇမီးလၢပ်ႈ။ လၢပ်ႈဢမ်ႇႁႅင်း လူဝ်ႇၽုၺ်ႇတဵၼ်းလၢပ်ႈ ၽုၺ်ႇလၢပ်ႈၼႃႇ။ တႆႈပဵၼ်ၶျုတ်ႉဢႃႉ 600 ၼႆႉ မႃး 600 ၼႆႉ ပဵၼ်ၶျုတ်ႉဢႃႉ ပေႃးတႆႈတူၼ်ႈလဵဝ်လႆႈ 300 ၵူၺ်း။ ဢဝ်ၶႃႈ ဢဝ်ၶႃႈ ၶႃႈ ဢဝ်ၶႃႈ မႂ်ႇသုင်ၶႃႈ။ ဢဝ်ၶႃႈ ဢဝ်ၶႃႈ။ ၼၢင်းသႅင်ဝၼ်း ဢဝ်ၶႃႈ မႂ်ႇသုင်ၶႃႈ ဢဝ်။ ၵၼ်ႇတေႃးၶႃႈၼေႃႈ ၵၼ်ႇတေႃး ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ ၵေႃႈ သလႃႇပေႇတၢင်ႇၵေႃႈ ၸိူင်ႉၼႆၵူၺ်းၼႃႇ။ မႂ်ႇသုင်ၶႃႈ ဢႃႇယု 28 ယၢင်ႈ 29 ဝၼ်းဢင်းၵၢၼ်း တေယၢႆႉငၢၼ်း ၸွင်ႇတေၶႅမ်ႉၶႃႈ။ 8 3 24 မီးႁႃႈ မီးႁႃႈ ၼိုင်ႈ သွင် သၢမ် သီႇ ႁႃႈ။ ပေႃးတေယၢႆႉငၢၼ်းၵေႃႈ လူဝ်ႇယၢႆႉတူဝ်လဵဝ်ၼႆႉ ယၢႆႉတူဝ်လဵဝ်ၼႆႉလႆႈယူႇ။ ပေႃးလိူၼ် 4 သမ်ႉပဵၼ်လိူၼ်လတ်းတၢမ်ႇ ၼႃႇ၊ ပေႃးပူၼ်ႉလိူၼ် 5 ၵႂႃႇသမ်ႉ ၸူမ်လီ ပီတေမႃးၸူမ်လီ။ ပေႃးတေၶၢႆႉၵေႃႈ လူဝ်ႇၶၢႆႉၵမ်းလဵဝ် ၼႃႇ၊ လူဝ်ႇၶၢႆႉၵမ်းလဵဝ် ပေႃးတေၶၢႆႉၵေႃႈ ၶၢႆႉလႆႈ ၶၢႆႉလႆႈ မိူဝ်ႈၼႆႉ မိူဝ်ႈၽုၵ်ႈ မိူဝ်ႈႁိုဝ်း ဢၼ် ၵမ်းၼႃႇ တူၺ်းပႅတ်ႈၶႃႈတိင်ႇၵမ်း ၵမ်း မၼ်းလႆႈ 13 ၶမ်ႈၼေႃႈ။ 14 ၶမ်ႈမူတ်းယဝ်ႉၼႆႉ။ ၼႂ်းဝၼ်းၽိတ်းၼႆႉ။ ဢေႃႈ။ သၢမ်လပ်း။ လႆႈၶၢႆႉဢမ်ႇလႆႈဢေႃႈၶႃႈ။ ၺႃးလိူၼ်လတ်းတၢမ်ႇဢေႃႈ။ လိူၼ်သဵင်ႈမိူဝ်ႈၽုၵ်ႈဢေႃႈၶႃႈ။ မိူဝ်ႈၽုၵ်ႈၼႆႉ ပဵၼ်လိူၼ်လပ်းဢေႃႈၶႃႈ။ မိူဝ်ႈၽုၵ်ႈပဵၼ်လိူၼ်လပ်းဢႃႈ။ မိူဝ်ႈၽုၵ်ႈၼႆႉ လိူၼ် 3 လပ်း။ ယဝ်ႉၵေႃႈ ပေႃးလိူၼ် 4 မႂ်ႇ သမ်ႉပဵၼ်လိူၼ်လတၢမ်ႇ၊ ပေႃးလိူၼ် 5 ပေႃးၶၢႆႉၶၢႆႉၵေႃႈ ၶၢႆႉၼႂ်းလိူၼ် 5 ဢၼ်မိူဝ်ႈသၢင်းၵျၢၼ်ႇပႆႇတူၵ်းၼႆႉ။ ပေႃးသၢင်းၵျၢၼ်ႇတူၵ်းၵေႃႈ တေၸူဝ်ႈဢမ်ႇလီ တေလႆႈယိူၼ်ႉၵၼ်ႈႁေယူႇပီၼိုင်ႈ ၸူဝ်ႈတေတူၵ်း 1 ပီ။ ၶၢဝ်းတၢင်း 1 ပီၼၼ်ႉ ပဵၼ်ၸူဝ်ႈဢမ်ႇလီ ပေႃးၶၢႆႉၵၢၼ်ၶၢႆႉငၢၼ်းၼႆႉ ဢမ်ႇလီ ၼၼ်ႉ ဢဝ်ၵႂႃႇဝႆႉပုၼ်ႉၼႃႇ တိုၵ်ႉထၢႆႇထွတ်ႈသူတ်း မႃးၸိမ်းလႆႈဢၼ်လဵဝ်ၵၼ်လႄႈ ၵိၼ်ႁူမ်ႈဝၢၼ်ၵၼ်။ လိူၼ်လတၢမ်ႇ ၵူၼ်းဝၼ်းတိတ်ႉ၊ လိူၼ်လတၢမ်ႇ ၵူၼ်းဝၼ်းတိတ်ႉၼေႃႈ။ လိူၼ် 3 လိူၼ် 7 လိူၼ် 11၊ လိူၼ် 3 လိူၼ် 7 လိူၼ် 11 တွင်းဝႆႉၼႃႇ။ လိူၼ်လတၢမ်ႇ ၵူၼ်းဝၼ်းတိတ်ႉ လိူၼ် 3 လိူၼ် 7 လိူၼ် 11 ၶႃႈ။ ပေႃးပဵၼ်လိူၼ်လတၢမ်ႇၼႆႉ ၵႂႃႇၼွၼ်းၶိုၼ်းၼွၼ်းဝၼ်းၵေႃႈဢမ်ႇလႆႈ၊ ၵႂႃႇၶၢဝ်းတၢင်းၵႆၵေႃႈဢမ်ႇလႆႈ၊ ၶၢႆႉႁိူၼ်းမႂ်ႇၵေႃႈဢမ်ႇလႆႈ၊ ၶၢႆႉတီႈယူႇမႂ်ႇၵေႃႈဢမ်ႇလႆႈ။ ၵူၼ်းထႆးၼႆႉ မၼ်းမႃးတူၺ်းပႄႇတၢင်ႇ တီႈၵဵင်းမႆႇႁေ တႄႉ မၼ်းပဵၼ်လိူၼ်လတၢမ်ႇမၼ်း။ မၼ်းဝႃႈ တီႈၵုင်းထဵပ်ႈၼႆႉ မီးပေႃႈလဵင်ႉၶဝ် လူင်းဢလၢင်းပၼ် ၽုၺ်ႇသႅင်ႇပၼ်ၼႃႇ၊ မၼ်းလူဝ်ႇၵႂႃႇၶၢႆၵူၺ်းၼႆဝႃႈ။ လုင်းသြႃႇဝႃႈ ပဵၼ်လိူၼ်လတၢမ်ႇ ၵႂႃႇဢမ်ႇလႆႈၼႃႇ။ မၼ်းဝႃႈ ဢမ်ႇၸၢင်ႈႁႂ်ႈထိုဝ်ဢႃႈ၊ ပေႃႈလဵင်ႉလူင်းဢလၢင်းပၼ်ၼႃႇ၊ သႅင်ႇၵေႃႈၽုၺ်ႇပၼ်ၼႃႇ၊ ၶႃႈလူဝ်ႇၵႂႃႇၼင်ႈပႂ်ႉၶၢႆၵူၺ်း၊ ပေႃးဢမ်ႇၵႂႃႇတႄႉ ဢမ်ႇလႆႈၶႃႈၼႆ။ ၵမ်းၼႆႉ မၼ်းၵေႃႈၵႂႃႇ၊ မၼ်းၵႂႃႇယူႇၼႆႉ ဢမ်ႇတၼ်းထိုင်လိူၼ်ၶႃႈ၊ ၵႂႃႇပဵၼ်တွင်ႉၵႅၼ်းဝႃႈ၊ လႆႈၵႂႃႇၽႃႇတွင်ႉၼႆႉ သဵင်ႈ 70,000 ၼႃႇ၊ ၵႂႃႇသဵင်ႈငိုၼ်းလႆႈ 70,000၊ လႆႈၵႂႃႇၶိုၼ်ႈႁူင်းယႃ ၵႂႃႇၽႃႇတွင်ႉမႃး။ ၵမ်းၼႆႉ ပွၵ်ႈမႃးၶိုၼ်းၵဵင်းမႆႇဝႃႈ ၵႂႃႇတႄႉ ဢမ်ႇတၼ်းလႆႈလိူၼ်ၼိုင်ႈၼႆဝႃႈ၊ ၵႂႃႇပဵၼ်တွင်ႉၸဵပ်းႁေၵေႃႈ လႆႈၵႂႃႇၽႃႇတွင်ႉ သဵင်ႈငိုၼ်း 70,000 ၼၼ်ႉၼႆဝႃႈ၊ ၵႂႃႇယႃ။ ၵမ်းၼႆႉ ပဵၼ်ႁိုဝ် တွင်ႈတေၵႂႃႇၶိုၼ်း ဢမ်ႇၵႂႃႇဝႃႈ။ သြႃႇဝႃႈ ပဵၼ်လိူၼ်လတၢမ်ႇၶႃႈ၊ ၶႃႈဢမ်ႇႁူႉ၊ ၶႃႈပဵၼ်လုၵ်ႈဢွၼ်ႇၼႆႉ ၶႃႈဢမ်ႇႁူႉဝႃႈ လတၢမ်ႇၼႆႉ ပွင်ႇသင်။ ၼၼ်ႉၼႃႇ ပေႃးၵႂႃႇ ပေႃးပိူၼ်ႈဝႃႈ ၵႂႃႇဢမ်ႇလႆႈ ပေႃးၵႂႃႇၵေႃႈ သမ်ႉၵႂႃႇပဵၼ် မဵဝ်းၵေႃႈမဵဝ်းၼၼ်ႉၼႃႇ။ လိူၼ်လတၢမ်ႇၼႆႉ ယႃႇပေၵႂႃႇလႃးလႃး။ လိူၼ်လတၢမ်ႇ ၵူၼ်းဝၼ်းဢင်းၵၢၼ်းႁႃႉ၊ လိူၼ်လတၢမ်ႇ ၵူၼ်းဝၼ်းဢင်းၵၢၼ်းၵေႃႈ ပဵၼ် လိူၼ် 4 လိူၼ် 8 လိူၼ် 12၊ လိူၼ် 4 လိူၼ် 8 လိူၼ် 12၊ လိူၼ် 4 လိူၼ် 8 လိူၼ် 12 ၼႃႇ တွင်းဝႆႉ။ ၵူၼ်းဝၼ်းပုတ်ႉထႁူး ဢသၢၵ်ႈ 29 ပီၼႆႉ ပဵၼ်ႁိုဝ်ၶႃႈ။ ၵူၼ်းဝၼ်းပုတ်ႉထႁူး ဢသၢၵ်ႈ 29 ၼႆႉ 8 3 24 မီးႁႃႈ၊ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းပုတ်ႉထႁူး ဢသၢၵ်ႈ 29 ပီၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ လႆႈၵႂႃႇတၢင်း တူဝ်ၵျေႃႇၸႂ်ၵျေႃႇ ၵႂႃႇလွတ်ႈၽေး မႃးလွတ်ႈၽေး၊ လႆႈၵိၼ်တၢင်းၵိၼ် ဢၼ်လီဢၼ်ဝၢၼ် ဢၼ်ၸဝ်ႈၵဝ်ႇမၵ်ႉ၊ မဵဝ်းဢၼ်တၢင်းၵိၼ်ၸဝ်ႈၵဝ်ႇၵျိူၵ်ႈၵိၼ်ၼၼ်ႉ လႆႈၵိၼ်ၶွင်လီၶွင်ဝၢၼ် တၢင်းၵိၼ်ဢၼ်လီဢၼ်ဝၢၼ် လႆႈၵိၼ်ဢိမ်ႇတွင်ႉဢိမ်ႇၼဵင် လႆႈၵိၼ်လိူင်ႇ မီးၵူၼ်းႁၵ်ႉၼႃႇ မီးၵူၼ်းၸွႆႈၼႃႇ ပီၼႆႉ ၵျူဝ်ႇလီ လၢပ်ႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ တႄႉတႄႉၶႃႈ။ ၼၼ်ႉၼႆႉ ဢၼ်ပဵၼ်သိူဝ်ၼႆႉ တႃႇဢဝ်မႃးမႂ်ႇ တိုၵ်ႉမႃးမႂ်ႇမႂ်ႇၼႃႇ။ ၼၼ်ႉၼႃႇ တိုၵ်ႉမႃး။ ၵူၼ်းဝၼ်းသဝ် လိူၼ်လတၢမ်ႇ ပဵၼ်လိူၼ်လႂ်။ ၵူၼ်းဝၼ်းသဝ်ၼႆႉ လိူၼ်လတၢမ်ႇၶဝ် ပဵၼ်လိူၼ်ၸဵင် လိူၼ်ႁႃႈ လိူၼ်ၵဝ်ႈ။ ၵူၼ်းဝၼ်းသဝ် ၵူႈၵေႃႉၵူႈၵူၼ်းၶႃႈ လိူၼ်လတၢမ်ႇၶဝ် ပဵၼ်လိူၼ်ၸဵင် လိူၼ်ႁႃႈ လိူၼ်ၵဝ်ႈ။ လိူၼ်လတၢမ်ႇ ၵူၼ်းဝၼ်းသဝ်ၶႃႈၼေႃႈ ပဵၼ်လိူၼ်ၸဵင် လိူၼ်ႁႃႈ လိူၼ်ၵဝ်ႈၶႃႈ။ ၵူၼ်းလုၵ်ႈဝၼ်းၸၼ် ဢသၢၵ်ႈ 33 ပဵၼ်ႁိုဝ်ၽွင်ႈ။ ၵူၼ်းဝၼ်းၸၼ် ဢသၢၵ်ႈ 33 ၼႆႉ ၸူၵ်ႈလီၼႃႇ ၸူၵ်ႈလီ ၸူၵ်ႈၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ တၢင်းႁၵ်ႉလီ ၸူၵ်ႈ လႆႈၵႃးမႂ်ႇ လႆႈလူတ်ႉမႂ်ႇၼႃႇ လီၵူႈမဵဝ်းၶႃႈ။ ၵူၼ်းဝၼ်းၸၼ် ဢသၢၵ်ႈ 33 ၼႆႉ လီၵူႈမဵဝ်းၼႃႇ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 23၊ 8 2 16၊ မီး 4၊ 4 တင်း 3 မီး 7၊ 1 2 3 4 5 6 7။ ဢၼ်ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 23 ၼႆႉ ၸူၵ်ႈႁၢႆႉဢႃႈ ပီၼႆႉ ၸူၵ်ႈႁၢႆႉ တၢင်းမႆႈၼမ် ပၼ်ႁႃၼမ် သုၵ်ႉသၵ်ႉၼမ် ယဝ်ႉၵေႃႈ တႆႈတဵၼ်းလူႇတၢၼ်းၽြႃးပဵၼ်ၸဝ်ႈ သူယႂ်ႇယႂ်ႇၼႃႇ၊ တႆႈတဵၼ်းဢသၢၵ်ႈၸေႈ လူႇတၢၼ်းၽြႃးႁေ တေလႆႈပူၼ်ႉတၢင်းမႆႈ။ ၵူၼ်းဝၼ်းၸၼ် ဢသၢၵ်ႈ 26၊ 8 3 24၊ မီး 2၊ 1 2။ ၵူၼ်းဝၼ်းၸၼ် ဢသၢၵ်ႈ 26 ပီၼႆႉၵေႃႈ ၽိတ်းၵၼ် မေႃးၵၼ် လႃႇၵၼ် ထႃႉၵၼ်ၼေႃႈ ၸူမ်လီ လႆႈသတိသူပ်းၵႂၢမ်း။ ၼင်ႇႁိုဝ်တေလီၵေႃႈ ၵႂႃႇသိုဝ်ႉၶဝ်ႈသၢၼ်ထူင်ယႂ်ႇယႂ်ႇ မိူဝ်းလူႇၵျွင်းမုၼ်ၸဝ်ႈၼႃႇ၊ သိုဝ်ႉၶဝ်ႈသၢၼ်ထူင်လူင် မိူဝ်းလူႇၵျွင်းမုၼ်ၸဝ်ႈႁေထူင်၊ သိုဝ်ႉၽႃႈဝႆႉမႂ်ႇမႂ်ႇသွင်ဝႆ မိူဝ်းလူႇၵျွင်းမုၼ်ၸဝ်ႈႁေ ယၢတ်ႇၼမ်ႉႁေ ဝႆႈၽြႃး ယၢတ်ႇၼမ်ႉယွၼ်းသူးၵုသူဝ်ႇႁေၼႃႇ၊ တေလႆႈပူၼ်ႉလွင်ႈသူပ်းၼမ်ၵႂၢမ်းၼမ်ၼႃႇ။ ၵူၼ်းဝၼ်းသုၵ်း ဢသၢၵ်ႈ 35 ၵိုတ်း 3၊ 1 2 3။ ၵူၼ်းဝၼ်းသုၵ်း ဢသၢၵ်ႈ 35 ပီၼႆႉ ၸူၵ်ႈၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ ၼႃႈႁိူၼ်းလီ ယူႇလီၵိၼ်ဝၢၼ် တူဝ်ၵျေႃႇၸႂ်ၵျေႃႇတင်းပီၶႃႈ။ မႂ်ႇသုင်ၶႃႈ ၶွပ်ႈၸႂ်ယႂ်ႇၼမ် ၵူႈၵေႃႉၵူႈၵူၼ်းၶႃႈ တီႈမႃးႁဵတ်းၵေႃႉသြႃႇၶူးမိူင်းလီ ၵေႃႈယိၼ်းႁၵ်ႉသူၸဝ်ႈ ၵူႈၵေႃႉၵူႈၵူၼ်းၶႃႈၼေႃႈ။ ယွၼ်းႁႂ်ႈၽူႈထွမ်ႇငိၼ်းၵူႈၵေႃႉ ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ ၶႃႈႁဝ်းဢွၵ်ႇလၢႆးၵၢၼ်မႃး တဵမ်ၶၢဝ်းယၢမ်းယဝ်ႉၶႃႈ။ ၵေႃႈမိူဝ်ႈၼႆႉ ယိၼ်းၸူမ်းယႂ်ႇယႂ်ႇၼမ်ၼမ် ၶွပ်ႈၸႂ်ယႂ်ႇၼမ်ၶႃႈ။ ႁူပ်ႉၵၼ်ထႅင်ႈ မိူဝ်ႈၽုၵ်ႈဝၼ်းမႂ်ႇၶႃႈ။ ၶႅၼ်းတေႃႈ ႁႂ်ႈႁႃတၢင်းႁူႉသႂ်ႇတူဝ် ယႃႇပေယူႇလၢႆၼႃႇ။ ၶတ်းၸႂ်ပူၵ်းပွင် ႁႂ်ႈၸဝ်ႈၵဝ်ႇပဵၼ်ၵူၼ်းမီးၼမ်ႉၵတ်ႉ လီယဝ်ႉလီထႅင်ႈ လၵ်းယဝ်ႉလၵ်းထႅင်ႈ မၢၵ်ႈမီးယဝ်ႉမၢၵ်ႈမီးထႅင်ႈ ၶိုၼ်ႈယႂ်ႇယဝ်ႉၶိုၼ်ႈယႂ်ႇထႅင်ႈ ႁူႉယဝ်ႉႁူႉထႅင်ႈ ႁႂ်ႈၶတ်းၸႂ်ႁႃတၢင်းႁူႉသႂ်ႇတူဝ် ႁင်းၽႂ်ႁင်းမၼ်း။ ၵၢပ်ႈပၢၼ်မိူဝ်ႈလဵဝ် ပိူၼ်ႈလႅၵ်ႈလၢႆႈတၢင်းၶိုၼ်ႈယႂ်ႇမႂ်ႇသုင် ပိူၼ်ႈၶတ်းၸႂ်ႁႃငိုၼ်း သိုဝ်ႉႁိူၼ်း သိုဝ်ႉတီႈယူႇတီႈသဝ်း ပိူၼ်ႈၶႄႉၵၼ်လွင်ႈပၢႆးမၢၵ်ႈမီး ႁဝ်းၶႃႈၵေႃႈ လူဝ်ႇတူင်ႉတိုၼ်ႇ ႁႃတၢင်းႁူႉ ၼင်ႇႁိုဝ်ႁဝ်းတေမၢၵ်ႈတေမီး တေၶိုၼ်ႈယႂ်ႇမႂ်ႇသုင် မိူၼ်ၼင်ႇပိူၼ်ႈလႆႈ။ ၶႅၼ်းတေႃႈ ႁႂ်ႈမေႃႁၵ်ႉၵၼ် မေႃၸွႆႈၵၼ် မေႃၽွမ်ႉၵၼ် လႄႈ ပူၵ်းပွင် တူဝ်ၽႂ်တူဝ်မၼ်း ႁႂ်ႈမီးတၢင်းတူဝ်တွၼ်း ၶိုၼ်ႈယႂ်ႇမႂ်ႇသုင် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ယိၼ်းၸူမ်းၶႃႈ မႂ်ႇသုင်ၶႃႈ။